မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈဝႃးလႆႈလၢတ်ႈလွင်ႈ ၵူဝ်းၵႂၢႆႇ ပိုင်ႈဢိင်ၵိူဝ်းလီ တီႈလၢႆးပိုင်ႈဢိင်ၵိူဝ်းလီ ၵူၼ်းဢၼ်ၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁဝ်းၶႃႈၵေႃႈ ယုမ်ႇယမ်ၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ။ မိူဝ်ႈဝႃးလၢတ်ႈလွင်ႈ လၢႆးႁဵတ်းၶဵင်ႇၸဝ်ႈၽြႃးၶႃႈၼေႃႈ။ မိူဝ်ႈၼႆႉၵေႃႈ မီးသဵင်ပီႈၼွင်ႉ တွပ်ႇပၼ်သူးပၼ်လၢပ်ႈ ပၼ်ၽွၼ်းမႃးၼမ်ဝႃႈၼမ်ဢႃႉၼႃႇ။ ၵူၼ်းပၼ်သူးပၼ်လၢပ်ႈလႆႈၼမ်ဝႃႈၼမ်ဢႃႉ မိူဝ်ႈၼႆႉ။ မီးပီႈၼွင်ႉပၼ်ၽွၼ်းဝႃႈ လုင်းသြႃႇၶူးမိူင်းလီ ႁႂ်ႈယူႇလီၵိၼ်ဝၢၼ်ၼႃႈ ႁႂ်ႈဢႃႇယုဢသၢၵ်ႈယိုၼ်းယၢဝ်းၼႃႈ ႁႂ်ႈမၢၵ်ႈမီးငိုၼ်းမီးၶမ်းၼမ်ၼမ်ၼႃႈ ႁႂ်ႈမီးတူဝ်ၶျၢမ်းသႃႇၸႂ်ၶျၢမ်းသႃႇၼႃႈၼႆ ၽႂ်ၵေႃႈပၼ်ၽွၼ်းမႃး ၶႃႈၵေႃႈဝႃႈ သႃႇထု သႃႇထု သႃႇထုၼႃႈ။ ၶႃႈၵေႃႈ သႃႇထုဢဝ်ၵူႈၵေႃႉၶႃႈ။ ၶဝ်ၸဝ်ႈဝႃႈ ၶဝ်ၸဝ်ႈၸူမ်းၼႃႇ ၼႆဝႃႈ ၸူမ်းၼႃႇ။ မိူဝ်ႈၵူႈပွၵ်ႈၼႆႉ ဢမ်ႇမီးၽႂ်လၢတ်ႈၼႄၶဝ် ၶဵင်ႇၽြႃးၵေႃႈ တၢင်းသုင်ၵႃႈႁိုဝ် တၢင်းတႅမ်ႇၵႃႈႁိုဝ်ၵေႃႈ ၶဝ်ၸဝ်ႈဢမ်ႇႁူႉ။ ၶဝ်ၵေႃႈ တိုၵ်ႉယိၼ်းမိူဝ်ႈၼႆႉၵူၺ်း ၼႆဝႃႈ ၶဝ်လၢတ်ႈဝႃႈ တိုၵ်ႉယိၼ်းဢၼ်သြႃႇၶူးမိူင်းလီမႃးလၢတ်ႈၵူၺ်း ဝႃႈၶဵင်ႇၽြႃးၼႆႉ တေလႆႈသုင်ၵႃႈႁိုဝ်ၼႆ ပိူၼ်ႈမီးတီႈပွင်ႇမၼ်းၼႆ ႁဝ်းၶႃႈၵေႃႈ ၸဵၼ်းၸႃးတူၺ်းၵေႃႈ မႅၼ်ႈတႄႉဢႃႉ ၼႆဝႃႈ။ ႁဝ်းၶႃႈမႃးၸဵၼ်းၸႃးတူၺ်းၵေႃႈ မႅၼ်ႈတႄႉဢႃႉ လုင်းသြႃႇဢိူၺ်း ၼႆဝႃႈ။ ၶဝ်ၸဝ်ႈဝႃႈ ပေႃးဝႃႈႁဝ်းႁဵတ်းၶဵင်ႇၽြႃး ပေႃးႁဝ်းႁဵတ်း ပဵင်းဢူၵ်းပဵင်းၸႂ်ၼႆၵေႃႈ ႁဝ်းၵေႃႈယွၼ်းသူးမဵဝ်းလႂ် ယွၼ်းသူးလွင်ႈလႂ် ယွၼ်းသူးသမ်ႇလႂ်ပိူင်လႂ်ၵေႃႈ လႆႈလီပဵင်းဢူၵ်းပဵင်းၸႂ်ၼႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈႁႅၼ်းသွမ်းတေႃႇတၢင်ႇၵူႈဝၼ်းၵူႈဝၼ်း လူႇမွၵ်ႇၼမ်ႉၽႆးတဵၼ်းၵူႈဝၼ်းၵူႈဝၼ်း ဝႆႈၽြႃးၵူႈဝၼ်း ႁဝ်းၶႃႈဝႆႈ ပေႃးတေၼွၼ်းၵေႃႈ ၶုပ်းဝႆႈၵူႈဝၼ်းၵူႈဝၼ်းၼေႃႈ ၶဵင်ႇၽြႃးႁဝ်းၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇႁဵတ်းႁႂ်ႈမႅၼ်ႈလၢႆးမၼ်း ႁဝ်းလူဝ်ႇႁဵတ်းႁႂ်ႈမႅၼ်ႈလၢႆးမၼ်း။ ပေႃးႁဝ်းႁဵတ်းမႅၼ်ႈလၢႆးမၼ်းၼႆ တေလႆႈဢၵျူဝ်းမၼ်းၼေႃႈ။ ပိူၼ်ႈဝႃႈ ႁဵတ်းသင်ႁႂ်ႈမိူၼ်ၼၼ်ႉ ၼႆၶႃႈၼႃႇၼေႃႈ။ ႁဵတ်းသင်ႁႂ်ႈမိူၼ်ၼၼ်ႉ။ ၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈတႄႉတႄႉဝႃႈဝႃႈၶႃႈ။ ၽြႃးပဵၼ်ၸဝ်ႈၼႆႉ သၢၼ်ႇလႆႈ ဝိၼ်လႆႈ တၶူဝ်းယႂ်ႇၼႃႇ။ ပေႃးဝႃႈႁဝ်းမီးၽြႃးပဵၼ်ၸဝ်ႈၼႆၵေႃႈ ႁဝ်းလူဝ်ႇလႆႈၵႆႉၸဵတ်ႉ ၵႆႉထူ ၵႆႉလၢင်ႉ ၵႆႉပွတ်ႈ ၵႆႉသီ ႁႂ်ႈမူတ်းသႂ် လိူမ်ႈလႆႈတႃႇသေႇၶႃႈ။ ၽြႃးပဵၼ်ၸဝ်ႈႁဝ်းၼၼ်ႉ ၵႆႉၸဵတ်ႉ ၵႆႉထူ ႁႂ်ႈမူတ်းသႂ်တႃႇသေႇ။ ၶဵင်ႇၽြႃးႁဝ်းၼႆၵေႃႈ ၵႆႉပတ်ႉ ၵႆႉထူ ၵႆႉၸဵတ်ႉ ၵႆႉထူ ႁႂ်ႈမူတ်းသႂ်တႃႇသေႇၶႃႈ။ ၼိူဝ်ၶဵင်ႇၽြႃးႁဝ်းၼၼ်ႉၼႃႇ ၼိူဝ်ၶဵင်ႇၽြႃးႁဝ်းၼၼ်ႉ ႁဵတ်းၶဵင်ႇၽြႃးၼႆႉ ႁဵတ်းတၢၼ်ႇႁိုဝ်ၵေႃႈလႆႈဢႃႉ ႁဵတ်းယႂ်ႇၵေႃႈလႆႈ ႁဵတ်းလဵၵ်ႉၵေႃႈလႆႈၼႃႇ။ ႁဵတ်းပဵၼ်ပႅတ်ႇၸဵင်ႇၵေႃႈလႆႈ ႁဵတ်းပဵၼ်သီႇၸဵင်ႇၵေႃႈလႆႈ။ ပေႃးႁဵတ်းပဵၼ်သီႇၸဵင်ႇၼႆ ပွင်ႇဝႃႈငိုၼ်းၼႆၶႃႈဝႃႈ။ ပေႃးႁဵတ်းသီႇၸဵင်ႇၼႆ ပွင်ႇဝႃႈငိုၼ်းၶႃႈ။ ပေႃးၶဵင်ႇၽြႃးသီႇၸဵင်ႇၼႆ ပွင်ႇဝႃႈငိုၼ်းၼႃႇ ပွင်ႇဝႃႈတႅၼ်းတူဝ်ငိုၼ်းၶႃႈ တႅၼ်းတူဝ်ငိုၼ်း။ ပေႃးႁဵတ်းသီႇၸဵင်ႇၼႃႇ ပေႃးႁဵတ်းပႅတ်ႇၸဵင်ႇၼႆတႄႉ လီၵူႈလွင်ႈၵူႈမဵဝ်းၶႃႈၼႃႇ။ ၵမ်ႈၵမ်ႈၼမ်ၼႆႉ ၶဝ်တေႁဵတ်းသီႇၸဵင်ႇ ပႅတ်ႇၸဵင်ႇၼႆႉ သွင်မဵဝ်းၼႆႉၵူၺ်းၶႃႈ ၽြႃးၼႆႉ ၶဵင်ႇၽြႃးၼႆႉၼႃႇ။ ပေႃးႁဝ်းၶႃႈတူၺ်း ၼႆၶႃႈ ပေႃးႁဵတ်းသီႇၸဵင်ႇၼႆ ပွင်ႇဝႃႈငိုၼ်းၼႆၶႃႈ။ ပေႃးဝႃႈႁဵတ်းၶဵင်ႇၽြႃးၼႆႉ ပေႃးႁဵတ်းသီႇၸဵင်ႇ ပွင်ႇဝႃႈငိုၼ်းၶႃႈ။ ဢၼ်ၼႆႉပဵၼ်မဵတ်ႉတွင်းလိူင် တွင်းလိူင် တွင်းလႅင် မိူဝ်ႈၵွၼ်ႇမိူဝ်ႈမိုၼ်ႉ ပိူၼ်ႈႁဵတ်းဝႆႉ ငိုၼ်းမိူဝ်ႈၵွၼ်ႇ။ ငိုၼ်းမိူဝ်ႈၵွၼ်ႇၼႆႉ ပိူၼ်ႈဢဝ်တွင်းၼႆႉႁဵတ်းဝႆႉၶႃႈ။ ပိူၼ်ႈႁဵတ်းၸွမ်းၵျၢမ်းပိုၼ်းလေႃးၵၼႃႇ၊ ပိူၼ်ႈႁဵတ်းၸွမ်းၵျၢမ်းပိုၼ်းလေႃးၵ။ ပိူၼ်ႈႁဵတ်းမူၼ်းမူၼ်းၸိူင်ႉၼႆၶႃႈ။ ဢၼ်မူၼ်းမူၼ်းၼႆႉ ပွင်ႇဝႃႈ ၵမ်ႇၽႃႇၼႃႇ လုမ်ႈၾႃႉ။ ပေႃးႁဝ်းႁဵတ်း တၼ်းသိၵ်ႈ ႁဝ်းႁဵတ်းတၼ်းသိၵ်ႈ တၼ်းသိၵ်ႈဢီႈယႃၵေႃႈယဝ်ႉ တၼ်းသိၵ်ႈၵုၼ်ႇၵႃႉတၢင်းၶၢႆၵေႃႈယဝ်ႉ ပေႃးဝႃႈ တၼ်းသိၵ်ႈၼၼ်ႉ မူၼ်းမူၼ်း ပေႃးၼႆ ၵၢၼ်မၢၵ်ႈမီးၵေႃႉၼၼ်ႉ ဢွင်ႇမႅင်ႇ ယဝ်ႉၵေႃႈ ပဵၼ်သထေးၼႃႇ။ သူၸဝ်ႈ ၸဵၼ်းၸႃးတူၺ်းလႄႈ ဢၼ်လႂ်တေလင်လိူဝ်ပိူၼ်ႈ ၼႂ်းၵမ်ႇၽႃႇမိူဝ်ႈလဵဝ်ၼႆႉ မဵဝ်းလႂ်လင်လိူဝ်ပိူၼ်ႈ။ ပေႃးဝႃႈမဵဝ်းဢၼ်လႂ် ၸိုဝ်ႈသဵင်လင်လိူဝ်ပိူၼ်ႈ ၶၢႆလီလိူဝ်ပိူၼ်ႈ သူၵႂႃႇတူၺ်း တၼ်းသိၵ်ႈမၼ်းၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉလူဝ်ႇၵူဝ်ႇၼႃႇ၊ ၵႂၢမ်းထႆးၼႆႉ ပိူၼ်ႈႁွင်ႉလူဝ်ႇၵူဝ်ႇ၊ တႄႇဝႃႈ ၵႂၢမ်းတႆး ပိူၼ်ႈႁွင်ႉတၼ်းသိၵ်ႈၼႃႇ၊ မိၵ်ႈၼႆၵေႃႈလႆႈ၊ မိၵ်ႈမၢႆၼႆၵေႃႈလႆႈၼႃႇ၊ မိၵ်ႈမၢႆၶိူင်ႈၵၢၼ်ၵႃႉၼႆၵေႃႈလႆႈ။ ပေႃးဝႃႈမူၼ်းမူၼ်း ပေႃးၼႆၼႃႇ မၼ်းဢွင်ႇတိၵ်းတိၵ်းၶႃႈ၊ မၼ်းၶိုၼ်ႈယႂ်ႇ မၼ်းမၢၵ်ႈမီးၶႃႈ။ ဢၼ်ၼႂ်းၵၢင်သီႇၸဵင်ႇၼႆႉ ပွင်ႇဝႃႈငိုၼ်းၶႃႈ။ ပေႃးသူၸဝ်ႈသိုဝ်ႉထူင်ငိုၼ်းၼႆႉ ထူင်ငိုၼ်းၼႆႉ ႁႂ်ႈပဵၼ်သီႇၸဵင်ႇၼႃႇ။ သူၸဝ်ႈတူၺ်းဝႂ်ငိုၼ်းၼႃႇ ဝႂ်ငိုၼ်းၼႆႉ ပဵၼ်သီႇၸဵင်ႇၼႃႇ။ ပေႃးၵႂႃႇပဝ်ႇငိုၼ်း ထူင်ငိုၼ်းႁဝ်းၵေႃႈ ပေႃးပဵၼ်သီႇၸဵင်ႇၼႆႉ ပွင်ႇဝႃႈငိုၼ်းၶႃႈ။ ယဝ်ႉၵေႃႈ သူတူၺ်းဝႂ်ငိုၼ်းၼႃႇ၊ ဝႂ်ငိုၼ်းၼႆႉ ဝႂ်လႂ်ၵေႃႈယဝ်ႉ ဝႂ် 50 ၵေႃႈယဝ်ႉ ဝႂ် 100 ဝႂ် 1000 ၵေႃႈယဝ်ႉ မၼ်းပဵၼ်သီႇၸဵင်ႇဝႆႉၶႃႈ။ ပေႃးႁဝ်းၶႃႈႁဵတ်းၶဵင်ႇၽြႃး ပေႃးႁဵတ်းသီႇၸဵင်ႇၼႆၵေႃႈ ပွင်ႇဝႃႈငိုၼ်းၼႃႇ၊ ငိုၼ်းလီၼႃႇ၊ ငိုၼ်းလီၼႃႇၶႃႈ။ ပေႃးႁဵတ်းပႅတ်ႇၸဵင်ႇသမ်ႉ မၼ်းၵေႃႈလီၵူႈမဵဝ်းၼၼ်ႉၼႃႇ။ ပႅတ်ႇၼႆႉၶႃႈၼႃႇ၊ ပႅတ်ႇၼႆႉ ပွင်ႇဝႃႈ ပႅတ်ႇၼႃႈမိူင်းၼၼ်ႉၼႃႇၼႃႇ။ ၼႂ်းၵၢင်သီႇၸဵင်ႇၼႆႉ ပွင်ႇဝႃႈ တူဝ်တႅၼ်းငိုၼ်းၶႃႈၼႆႉ။ ၼႂ်းၵၢင်တေပဵၼ်သီႇၸဵင်ႇဝႆႉၼႃႇ၊ ၼႆႉပဵၼ်ႁွင်ႉတူဝ်တႅၼ်းငိုၼ်း။ မႂ်ႇသုင်ၶႃႈ၊ မိူဝ်ႈၼႆႉ ဢႃႇၸၢၼ်ႇၶူင်ပဵင်းၵေႃႈ မႃးလွမ်တူၺ်းႁဝ်းၼေႃႈ။ မႂ်ႇသုင်ၶႃႈ ဢႃႇၸၢၼ်ႇၶူင်ပဵင်း၊ ၶူင်ပဵင်းတႆးၶႃႈ၊ ၶူင်ပဵင်းတႆး။ မိူဝ်ႈဝႃးႁဝ်းၶႃႈလၢတ်ႈလွင်ႈႁဵတ်းၶဵင်ႇၽြႃးၼေႃႈ၊ ႁဵတ်းၶဵင်ႇၽြႃး။ မိူဝ်ႈၼႆႉၵေႃႈ မီးပီႈၼွင်ႉႁဝ်းၶဝ် ၶိုၼ်းၵပ်းသိုပ်ႇမႃးဝႃႈ ၸူမ်းတႄႉၸူမ်းဝႃႈ လုင်းသြႃႇဢိူၺ်း၊ လုင်းသြႃႇမႃးလၢတ်ႈၼႄႁဝ်းၼႆႁဝ်းၸူမ်းၼႃႇၼႆ။ ဢၼ်ၼႆႉၵေႃႈ မၼ်းမီးၼႂ်းၵျၢမ်းပိုၼ်းလေႃးၵၼႃႇ၊ ၵူၺ်းၵႃႈ ႁဝ်းဢမ်ႇလႆႈလၢတ်ႈၼႄၵၼ်ၼေႃႈ။ မၼ်းမီးမႃးႁိုင်ဢႃႈၼႃႇ၊ ပိူၼ်ႈႁဵတ်းၶဵင်ႇၽြႃးၼႆႉ ပိူၼ်ႈႁဵတ်းသုင် တၢင်းသုင်ႁႂ်ႈပဵင်းဢူၵ်းၼႃႇ၊ ပဵင်းဢူၵ်းပဵင်းၸႂ်။ ပေႃးတၢင်းသုင်ပဵင်းဢူၵ်းၼႆႉ လႆႈပဵင်းဢူၵ်းပဵင်းၸႂ်ဝႃႈ။ ႁဝ်းလူႇႁဝ်းတၢၼ်း ႁဝ်းလူႇၼမ်ႉၼိုင်ႈၵွၵ်းၵေႃႈလႆႈ၊ လူႇတဵၼ်းၼိုင်ႈတူၼ်ႈၵေႃႈလႆႈ၊ လူႇမွၵ်ႇၼိုင်ႈလူင်ၵေႃႈလႆႈ၊ လူႇသွမ်းတေႃႇၼိုင်ႈဝၢၼ်ႇၵေႃႈလႆႈ။ ပေႃးႁဝ်းယွၼ်းသူးၼႆႉ လႆႈပဵင်းဢူၵ်းပဵင်းၸႂ်ဝႃႈ၊ လႆႈလီပဵင်းဢူၵ်းပဵင်းၸႂ်ၼႃႇ။ ပေႃးဝႃႈၶဵင်ႇၽြႃးႁဝ်းၼၼ်ႉ ႁဵတ်းတၢင်းသုင်ႁႂ်ႈပဵင်းႁူဝ်ၸႂ်ႁဝ်းၼႆႉ ပဵင်းဢူၵ်းပဵင်းၸႂ်ၶႃႈ။ ပေႃးပဵင်းၶေႃးၼႆၵေႃႈ ပေႃးပဵင်းၶေႃးၼႆ လႆႈၵိၼ်ဢိမ်ႇၵိၼ်တဵမ်တႃႇသေႇၼႆဝႃႈ။ ပေႃးဝၼ်းပဵင်းၼႃႈၽၢၵ်ႇၼႆႉ ပေႃးပဵင်းၼႃႈၽၢၵ်ႇၼႆႉ ၽုင်းတၶူဝ်းယႂ်ႇၼႃႇ၊ ဢူႇမုၼ်ၽုင်းတၶူဝ်းယႂ်ႇဝႃႈ။ ၼႂ်းဝၢၼ်ႈၼႂ်းၼႃးၼၼ်ႉ ပိူၼ်ႈၵေႃႈၼပ်ႉထိုဝ်ႁဝ်း၊ ပိူၼ်ႈၵေႃႈၼပ်ႉယမ်ႁဝ်း၊ ပိူၼ်ႈၵေႃႈယဵဝ်ႇသေႇႁဝ်း၊ ႁဝ်းၵႂႃႇတၢင်းလႂ် ပႆတၢင်းလႂ်ၵေႃႈ ပိူၼ်ႈၼပ်ႉထိုဝ်ႁဝ်း ပိူၼ်ႈယူႇသေႇႁဝ်းၼႃႇ ပိူၼ်ႈၼပ်ႉယမ်ႁဝ်းၼႃႇ။ ပေႃးႁဝ်းႁဵတ်းပဵင်းၼႃႈၽၢၵ်ႇႁဝ်းၼႆႉၶႃႈၼေႃႈ။ ၶဵင်ႇၽြႃးၼႆႉ ႁဵတ်းလႆႈသၢမ်မဵဝ်း။ ပဵင်းဢူၵ်းၼႃႇ ပေႃးပဵင်းဢူၵ်းၵေႃႈ လႆႈလီပဵင်းဢူၵ်းပဵင်းၸႂ်၊ ယွၼ်းသူးလွင်ႈလႂ်ၵေႃႈ လႆႈလီပဵင်းဢူၵ်းပဵင်းၸႂ်ၼႃႇ လႆႈလီပဵင်းဢူၵ်းပဵင်းၸႂ်ၶႃႈ။ ပေႃးပဵင်းၶေႃးၼႆၵေႃႈ လႆႈၵိၼ်ဢိမ်ႇၵိၼ်တဵမ်ၼႃႇ။ ပေႃးပဵင်းၼႃႈၽၢၵ်ႇၼႆၵေႃႈ ဢူႈမုၼ်ၽုင်းတၶူဝ်းယႂ်ႇဝႃႈၼႃႇ။ ပေႃးၶဵင်ႇၽြႃးၼႆႉ ပေႃးႁဵတ်းသုင်ၼႃႇ ယိုၼ်ႉထိုင်ၼႆၵေႃႈ ပိူၼ်ႈလီႁဵတ်းၶႃႈ။ မၼ်းပွင်ႇဝႃႈ ႁဝ်းႁဵတ်းသင်ၵေႃႈ ဢမ်ႇထိုင်ယွတ်ႈ ဢမ်ႇထိုင်ပၢႆလႆႈ၊ ႁဝ်းႁဵတ်းသင်ၵေႃႈ ဢမ်ႇထိုင်၊ ႁဝ်းယိူင်းဢၢၼ်းသင်ၵေႃႈ ဢမ်ႇထိုင်လႆႈ ဢမ်ႇပဵၼ်လႆႈၼႃႇ။ ပေႃးၶဵင်ႇၽြႃးၼႆႉ ပေႃးႁဵတ်းသုင်ၼႃႇ ႁဝ်းၵေႃႈဢဝ်မိုဝ်းယိုၼ်ႈ ယိုၼ်ႈၵေႃႈဢမ်ႇလႆႈ၊ ပေႃးလႆႈဢဝ်တၢင်ႇမတ်ႉတမ်း ႁႂ်ႈၶိုၼ်ႈပုတ်ႈမွၵ်ႇမေႃႈၼမ်ႉ၊ ဢဝ်တၢင်ႇမတ်ႉတမ်း ႁႂ်ႈၶိုၼ်ႈလူႇၶိုၼ်ႈတၢၼ်းၸိူဝ်းၼၼ်ႉ ပိူၼ်ႈဝႃႈ ယိုၼ်ႈဢမ်ႇထိုင်။ ဢၼ်ၼၼ်ႉၼႆႉ မၼ်းလီ၊ ႁဵတ်းသင်ၵေႃႈ ဢမ်ႇထိုင်တီႈ၊ ႁဵတ်းသင်ၵေႃႈ ဢမ်ႇဢွင်ႇလႆႈ၊ ႁဵတ်းသင်ၵေႃႈ ဢမ်ႇပဵင်းဢူၵ်း ဢမ်ႇပဵင်းၸႂ်လႆႈၼႃႇ၊ ဢမ်ႇထိုင် မၼ်းဢမ်ႇထိုင်ယွတ်ႈ ဢမ်ႇထိုင်ပၢႆလႆႈၼႃႇ၊ ပိူၼ်ႈလီႁဵတ်း ပေႃးဝႃႈႁဝ်းယိုၼ်ႈဢမ်ႇထိုင်ၼၼ်ႉၼႃႇ။ ၶဵင်ႇၽြႃးၼႆႉ ႁဵတ်းသုင်ၼႃႇၵေႃႈ ဢမ်ႇလီ၊ ႁဵတ်းတႅမ်ႇၼႃႇၵေႃႈ ဢမ်ႇလီၼႃႇ။ ပေႃးတႅမ်ႇလိူဝ်ႁူဝ်ၸႂ်ၼႆႉတႄႉ မၼ်းလီဝႃႈၼႃႇ။ ႁဵတ်းပဵင်းဢႅဝ်ၵေႃႈ ဢမ်ႇလႆႈ၊ ႁဵတ်းပဵင်းသၢႆလီၵေႃႈ ဢမ်ႇလႆႈ၊ ႁဵတ်းပဵင်းႁူဝ်ၶဝ်ႇၵေႃႈ ဢမ်ႇလႆႈၼႃႇ။ မၼ်းတွင်ႈႁဵတ်းပဵင်းဢူၵ်း ပဵင်းႁူဝ်ၸႂ်ႁဝ်းၼႆႉလႄႈ။ တႅၵ်ႈဢဝ်ဢူၵ်းႁဝ်းၼႃႇ၊ ဢူၵ်းၽႂ်ဢူၵ်းမၼ်း ႁူဝ်ၸႂ်ၽႂ်ႁူဝ်ၸႂ်မၼ်းၼႃႇ။ တႅၵ်ႈတၢင်းသုင် ႁႂ်ႈပဵင်းဢူၵ်းႁဝ်းၼၼ်ႉ ၶဵင်ႇၽြႃးႁဝ်းၼၼ်ႉ။ ပေႃးႁဝ်းလုတ်ႈလႆႈၵူဝ်းၵႆႇၽြႃးၼႆၵေႃႈ ႁဝ်းတေယွၼ်းသူးသင်ၵေႃႈ လႆႈပဵင်းဢူၵ်းပဵင်းၸႂ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ တီႈမႃးထၢမ် မၢႆၸၢၵ်ႈလၢတ်ႈၼႆႉၵေႃႈ ၶႃႈတေတွပ်ႇပၼ်ဢေႃႈၶႃႈၼႃႇ။ ၵေႃႈ သူၸဝ်ႈထၢမ်မႃးလႆႈၵူႈၵေႃႉၶႃႈ။ ၶႂ်ႈထၢမ်ဝႃႈ မၢႆၸၢၵ်ႈလၢတ်ႈၶႃႈ ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸွင်ႇၶႅမ်ႉၼႆ ထၢမ်မႃးလႆႈၵူႈၵေႃႉၶႃႈ။ ပေႃးဝႃႈထၢမ်မႃးၼႃႇ ၵမ်းၶႃႈၶိုၼ်းတေတႅမ်ႈပဵၼ်လိၵ်ႈတႆး ၶိုၼ်းတွပ်ႇပၼ်ၶႃႈဢေႃႈၼႃႇ၊ ၶိုၼ်းတေတႅမ်ႈတွပ်ႇပၼ်ၶႃႈ။ မႂ်ႇသုင်ၶႃႈ ပေႃႈသရႃႇ ယူႇလီၵိၼ်ဝၢၼ်ယူႇၶႃႈၼေႃႈ ၼေႃႈ။ မႂ်ႇသုင်ၶႃႈ လုင်းသြႃႇ ၶဵင်ႇၽြႃးဝႆႉတၢင်းလႂ်လီ။ ဢေႃႈၶႃႈ ပေႃးၶဵင်ႇၽြႃးၼႆႉ ဝႆႉတၢင်းလႂ်လီၼႆတႄႉ မၼ်းလူဝ်ႇထၢမ်မႃးပဵၼ်သုၼ်ႇတူဝ်ၽႂ်သုၼ်ႇတူဝ်မၼ်းၶႃႈၼႃႇ။ ပေႃးသူၸဝ်ႈဝႃႈ ထၢမ်ဝႃႈ ဝႆႉၶဵင်ႇၽြႃးၽၢႆႇလႂ်လီၼႆၼႃႇ လူဝ်ႇလႆႈထၢမ်မႃးၵေႃႉလႂ်ၵေႃႉၼၼ်ႉၶႃႈ။ ပေႃးထၢမ်ၼႂ်းၸိူင်ႉၼႆတႄႉ မၼ်းၸၢင်ႈတွပ်ႇၶႃႈၼေႃႈ။ ပေႃးဝႃႈမၼ်း ပိူၼ်ႈတေလႆႈၼပ်ႉဝႃႈ ၼပ်ႉတူဝ်ၽႂ်တူဝ်မၼ်းၶႃႈ၊ ၼပ်ႉဢဝ်တီႈဝၼ်းၵိူတ်ႇႁဝ်းၼၼ်ႉၵႂႃႇၼႃႇ၊ ၼပ်ႉဢဝ်ဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်း၊ ၼပ်ႉမိူၼ်ၼင်ႇၶဵမ်ၼႃႇလီႇ ပၼ်ႇၵႂႃႇတၢင်းၶႂႃၼႃႇ၊ ၼပ်ႉလဵပ်ႈၵျွင်း ပိူၼ်ႈၼပ်ႉဝႃႈၼႃႇ ပရိဝႃႇရ ဢႃႇယု ၼၵရ ၽုမ်ႇမိ ၵႁပတိ တေႇၸ ထႃႇၼ သီႇရိ ၼႆၶႃႈ။ ပိူၼ်ႈၼပ်ႉၸိူင်ႉၼၼ်ၼႃႇ။ ပရိဝႃႇရၼႆႉ ၵူၼ်းထႆးၼႆႉ ပိူၼ်ႈႁွင်ႉဝႃႈ ပရိဝၢၼ်းၼႃႇ ပရိဝႃႇရ။ ပေႃးႁဝ်းဝႆႉတင်းပရိဝႃႇရၼႆႉ တပႄးၼမ်ၼႃႇ လုၵ်ႈၼွင်ႉၼမ် တပႄးၼမ်ၶႃႈ။ ပရိဝၢၼ်းၼႆႉၶႃႈၼႃႇ ၵႂၢမ်းထႆးႁွင်ႉပရိဝၢၼ်း ၵႂၢမ်းၼႂ်းပေႇတၢင်ႇတႆးႁဝ်းၼႆႉ ႁွင်ႉဝႃႈ ပရိဝႃႇရၼႃႇ။ ပေႃးႁဝ်းဢဝ်ၶဵင်ႇၽြႃးႁဝ်းဝႆႉတင်းပရိဝႃႇရၼႆႉ တပႄးၼမ် လုၵ်ႈၼွင်ႉၼမ်ၼႆၶႃႈဢေႃႈ ၼႃႇ။ ပေႃးႁဝ်းပဵၼ်သြႃႇ တႆႈတဵၼ်းပၼ်ပိူၼ်ႈၵေႃႈ ႁဝ်းပေႃးၵႂႃႇတႆႈတင်းပရိဝႃႇရၼႆႉ တပႄးၼမ် လုၵ်ႈၶႃႉၼမ် လုၵ်ႈၼွင်ႉၼမ် တပႄးၼမ် ၵူၼ်းမႃးႁႃၼမ်ၼႆၶႃႈၼႃႇၼေႃႈ ပရိဝႃႇရ။ ၵမ်းၼႆႉသမ်ႉ ဢႃႇယုၼႃႇ ဢႃႇယုၼႆႉ ပဵၼ်ၼပ်ႉဢဝ်တူဝ်ၽႂ်တူဝ်မၼ်းၶႃႈၼႆႉ ဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်းၵႂႃႇၶႃႈ။ တႄႇဢဝ်ဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်းၼပ်ႉၵႂႃႇၼႃႇ ပရိဝႃႇရ ဢႃႇယု ၼၵရ ၽုမ်ႇမိ ၵႁပတိ တေႇၸ ထႃႇၼ သီႇရိ ၼပ်ႉၸိူင်ႉၼၼ်။ ၵမ်းၼႆႉ ၶႃႈတေလၢတ်ႈၼႄတီႈပွင်ႇမၼ်း တီႈပွင်ႇမၼ်းတေဝႃႈ ပရိဝႃႇရၼႆႉ မီးတပႄးၼမ် မီးလုၵ်ႈၼွင်ႉၼမ်ၼႃႇ။ ဢႃႇယုၼႃႇ တင်းဢႃႇယုၼႆႉ ယႃႇပေဝႆႉဢၼ်ၼၵ်းၶႃႈၼႃႇ။ ႁိူၼ်းႁဝ်းၶႃႈယူႇသဝ်းတီႈလႂ်ၵေႃႈယဝ်ႉ တီႈယူႇတီႈသဝ်းႁဝ်းၼၼ်ႉ ပေႃးတင်းဢႃႇယုႁဝ်းမီးၼၼ်ႉ ယႃႇပေဝႆႉဢၼ်ၼၵ်းၼေႃႈ။ မိူၼ်ၼင်ႇမၢၵ်ႇႁိၼ်ၼၵ်း ဢမဵဝ်းၼၵ်းၼၵ်းၼႆႉ ယႃႇပေၵႂႃႇဝႆႉတၢင်းၼၼ်ႉၼႃႇ။ ပေႃးဝႃႈ ဢႃႇယုႁဝ်းယူႇတၢင်းၼၼ်ႉ ဢႃႇယုဢသၢၵ်ႈႁဝ်းယူႇတၢင်းၼၼ်ႉၼႃႇ ႁဝ်းတေလႆႈလုမ်းလႃး ၽၢႆႇတၢင်းဢႃႇယုႁဝ်းၼၼ်ႉ ႁႂ်ႈမီးတူၼ်ႈမွၵ်ႇႁွမ်ႁွမ် ႁႂ်ႈမီးလွင်ႈမူတ်းသႂ် ၼၼ်ႉ ၸိူင်ႉၼၼ်ၵူၺ်း။ ယႃႇပေဢဝ်မဵဝ်းၼၵ်းၵႂႃႇဝႆႉၼေႃႈ တၢင်းဢႃႇယုႁဝ်းၼႃႇ။ ပႃႇလိဝႃႇလႃႇ ဢႃႇယုၼၵ်ႉၵလၼေႃႈ။ ၼၵ်ႉၵလၼႆႉၵေႃႈ ဝႆႉလႆႈယူႇ၊ မၼ်းပွင်ႇဝႃႈ တီႈယူႇတီႈသဝ်းၼႆၶႃႈဢေႃႈ။ တီႈယူႇတီႈသဝ်းၼႃႇ ႁဝ်းဝႆႉၶိင်ႇၽြႃးၵေႃႈ ဝႆႉတၢင်းၼၼ်ႉလႆႈၶႃႈၼႃႇ။ ပရိဝႃႇရ ဢႃႇယုၼၵ်ႉၵလၼႃႇ ဝႆႉလႆႈၶႃႈ ၶိင်ႇၽြႃးတၢင်းၼႆႉၼႃႇ မၼ်းပဵၼ်တီႈယူႇတီႈသဝ်း။ ၵမ်းၼႆႉ ၽုင်ႇမိ ဢၼ်ဝႃႈတႄႉ ဢမ်ႇလႆႈၶႃႈ။ တၢင်းၽုင်ႇမိၼႆႉ ပေႃးႁဝ်းၵႂႃႇဝႆႉၼႆၼႆႉ ဢသၢၵ်ႈပွတ်း ယဝ်ႉၵေႃႈ ၸိုဝ်ႈသဵင်လူႉၼႆၶႃႈဢေႃႈ။ ပေႃးႁဝ်းဝႆႉၶိင်ႇၽြႃးတၢင်းၽုင်ႇမိၼႆႉ ပဵၼ်ၵူၼ်းဢႃႇယုသၼ်ႇ ဢသၢၵ်ႈပွတ်း ယဝ်ႉၵေႃႈ ၸိုဝ်ႈသဵင်လူႉၼႆၶႃႈ ၸိုဝ်ႈသဵင်လူႉ။ ပရိဝႃႇရ ဢႃႇယုၼၵ်ႉၵလ ၽုင်ႇမိ ၵႁပတိၼႆႉ ဝႆႉလႆႈၶႃႈ။ ၵႁပတိၼႆႉ ဝႆႉၶိင်ႇၽြႃးတၢင်းၼၼ်ႉလႆႈၼႃႇ ၵႁပတိ။ တေႇၸၼႆႉၵေႃႈလႆႈၼႃႇ ဝႆႉတၢင်းတေႇၸၵေႃႈလႆႈၼႃႇ။ တေႇၸၼႆႉ မီးၽုင်းတၶူဝ်းၼႃႇ ဢူမုၼ်ၽုင်းတၶူဝ်းယႂ်ႇၶႃႈ တေႇၸၼႆႉၼႃႇ ၽုင်းတၶူဝ်းယႂ်ႇၼႃႇ ဝႆႉတၢင်းတေႇၸၼႆႉ။ ပရိဝႃႇရ ဢႃႇယု ၼၵ်ႉၵလ ၽုင်ႇမိ ၵႁပတိ တေႇၸ ထႃႇၼ ၼႆႉၵေႃႈဝႆႉလႆႈၼႃႇ ထႃႇၼ တၢင်းၼႆႉၵေႃႈဝႆႉလႆႈ။ သီႇရိ သီႇရိၼႆႉ ၼႆႉၵေႃႈမီးဢူမီးၽုင်းၼႃႇ တၢင်းၼႆႉၵေႃႈ မီးဢူမီးၽုင်း မီးၸိုဝ်ႈသဵင်လင်ၼႃႇ ဝႆႉတၢင်းၼႆႉၵေႃႈလႆႈၼႃႇ။ ဝႃႈထၢမ်ဝႆႉၶိင်ႇၽြႃးတၢင်းလႂ်လီၼႆႉၼႃႇ။ ၼႆႉတႄႉ မၼ်းလၢတ်ႈလႆႈၵႃႈၼႆႉၵူၺ်းၼႃႇ မၼ်းၸၢင်ႈလၢတ်ႈ ႁႃႁႂ်ႈပေႃးမႅၼ်ႈၸွမ်းဝၼ်းၽႂ်ဝၼ်းမၼ်းၶႃႈလူးၼေႃႈ။ ပေႃးဝႃႈ ၵူၼ်းၵေႃႉၵေႃႉၵၼ်ၵိူတ်ႇ ဝၼ်းမၼ်းၸႂ်ႈဝၼ်းလဵဝ်ၵၼ်ၼႃႇ။ ပေႃးပဵၼ်ဝၼ်းလဵဝ်ၵၼ်ၵေႃႈ ဝႆႉတၢင်းလဵဝ်ၵၼ်။ ပွင်ၸၢင်ႈဝႆႉၼႃႇ ပွင်ၸၢင်ႈဝႆႉ။ ပေႃးဢမ်ႇၸၢင်ႈဝႆႉၵေႃႈ တၢင်းလႂ်ၶႅမ်ႉၵေႃႈ ဝႆႉတၢင်းၼၼ်ႉ၊ တၢင်းလႂ်သင်ႇထုၵ်ႇၵေႃႈ ဝႆႉတၢင်းၼၼ်ႉၵေႃႈလႆႈၼႃႇ။ ပေႃးဢမ်ႇၸၢင်ႈဝႆႉ မၼ်းမီးလၢႆးၵႄႈၵူႈမဵဝ်းၶႃႈ၊ မၼ်းမီးလၢႆးၵႄႈၵူႈမဵဝ်း။ ပေႃးမၼ်းဢမ်ႇၸၢင်ႈဝႆႉႁေတၢင်းၼႃႇ၊ တၢင်းလႂ်ၵေႃႈ ဢမ်ႇၸၢင်ႈဝႆႉႁေတၢင်းၼႆၵေႃႈ ပိူၼ်ႈၵေႃႈမီးလၢႆးၵႄႈမၼ်း တိုၼ်းမီးၶႃႈၼႃႇ၊ လၢႆးၵႄႈမၼ်းမီး။ ပေႃးဝႃႈ ဢမ်ႇၸၢင်ႈႁႂ်ႈႁိုဝ် မီးတၢင်းၼႆႉၵႄႈဝႆႉလႆႈၼႆၵေႃႈ ပေႃးႁဵတ်းၶိင်ႇၽြႃးတၢင်းၼၼ်ႉၵေႃႈ သမ်ႉမီးလၢႆးၵႄႈမၼ်းၼေႃႈ ၵေႃႈၼႃႇ၊ မၼ်းမီးဢၼ်ၵႄႈမၼ်းၵူႈမဵဝ်းၶႃႈၼႃႇ။ ယႃႇပေဝႆႉၸႂ်သုၵ်ႉၸွမ်းမၼ်းၶႃႈ လွင်ႈၸိူင်ႉၼႆတႄႉၼႃႇ၊ မၼ်းယႃႇပေဝႆႉၸႂ်သုၵ်ႉၸွမ်းမၼ်းၼႃႇ။ ပေႃးႁဝ်းလႆႈဝႆႉသုင်သုင်ၼႃႇ မိူၼ်ၼင်ႇၶႃႈဝႃႈၵေႃႈ ၶိင်ႇၽြႃးႁဝ်းပဵင်းဢူၵ်းပဵင်းၸႂ်ၵေႃႈလႆႈၶႃႈၼႃႇ။ ယႃႇပေဢဝ်ပဵၼ်လွင်ႈသုၵ်ႉၸႂ်မႆႈၸႂ်ၸွမ်းမၼ်းၼႃႇ လွင်ႈၸိူင်ႉၼႆတႄႉ မၼ်းပဵၼ်လွင်ႈမဝ်မဝ်ၵူၺ်းၶႃႈၼႃႇ။ ပေႃးၼႂ်း 100 ၼႆႉၵေႃႈ မီး 5% ၵၼ်ၼၼ်ႉၼႃႇ ၼႃႇ မၼ်းဢယေးယႂ်ႇ ဝႆႉတၢင်းလႂ်ၵေႃႈလႆႈၼႃႇ။ ဢၼ်တီႈလမ်ႇလွင်ႈ လူဝ်ႇႁဵတ်းလူဝ်ႇသၢင်ႈၼႆႉ ပေႃးႁဝ်းမီးၼႆၵေႃႈ ႁဝ်းလူဝ်ႇလုမ်းလႃးၶႅမ်ႉၶႅမ်ႉ လူဝ်ႇၵႆႉၸဵတ်ႉၵႆႉထူ လူဝ်ႇၵႆႉပတ်းၵႆႉၽဵဝ်ႈ ႁႂ်ႈမၼ်းမူတ်းသႂ်တႃႇသေႇ။ ႁဝ်းလူဝ်ႇၵႆႉလူႇၼမ်ႉၵတ်း လူႇၼမ်ႉမွၵ်ႇၽႆးတဵၼ်း တၢင်ႇသွမ်းတေႃႇ ဝႆႈၽြႃး။ ပေႃးဝႆႈၽြႃးယဝ်ႉၵေႃႈ ၼပ်ႉမၢၵ်ႇ ၼင်ႈသမႃႇထိ ၽႄႇမဵတ်ႉတႃႇ ယၢတ်ႇၼမ်ႉၼႃႇ ၸိူင်ႉၼႆ ဢၼ်ဢယေးယႂ်ႇၼႆႉ လူဝ်ႇႁဵတ်းၸိူင်ႉၼႆၵူၺ်း။ ႁဝ်းယူႇၵႃႈလႂ်ၵေႃႈ လူဝ်ႇႁဵတ်းၸိူင်ႉၼႆၼႃႇ။ မၢင်တီႈ မၼ်းၵေႃႈယူႇၼႂ်းထိူၼ်ႇၼႂ်းၶိူဝ်း တီႈလႂ်ၵေႃႈလႆႈ ႁဵတ်းၸိူင်ႉၼႆလႃႈ။ ပေႃးႁဵတ်းၸိူင်ႉၼႆ မၼ်းၵေႃႈယူႇလႆႈၵူႈတီႈ ယူႇလွတ်ႈၵူႈတီႈၼႃႇ ယူႇလီၵိၼ်ဝၢၼ်ၵူႈတီႈ လွတ်ႈၽေးၵူႈတီႈ။ ပေႃးႁဵတ်းၸိူင်ႉၼႆ ႁဝ်းႁွတ်ႈတီႈလႂ်ၵေႃႈယဝ်ႉ ႁဝ်းၵေႃႈဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ။ ပေႃးႁဝ်းဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ မၼ်းလီၵူႈတီႈ။ ဢၼ်ႁဝ်းလူဝ်ႇႁဵတ်း ၵူႈတီႈၵူႈဝၼ်းၼႆႉ ပေႃးႁဝ်းတူဝ်ႈတၼ်း ပေႃးႁဝ်းမီးၶၢဝ်းယၢမ်း ႁႂ်ႈဝႆႈၽြႃးၼၼ်ႉၼႃႇ ဝႆႈၽြႃး။ ပေႃးဝႆႈၽြႃးယဝ်ႉၼႆ ၼပ်ႉမၢၵ်ႇၼႃႇ၊ ႁဝ်းဢဝ်ၵႃႇထႃႇလႂ်ၼပ်ႉ ၼပ်ႉမၢၵ်ႇ။ ပေႃးၼပ်ႉမၢၵ်ႇၵေႃႈ ၼင်ႈသမႃႇထိၼႃႇ၊ ၼင်ႈသမႃႇထိ။ ပေႃးၼင်ႈသမႃႇထိယဝ်ႉၵေႃႈ ၶိုၼ်းသူင်ႇမဵတ်ႉတႃႇ ၽႄမဵတ်ႉတႃႇ ယၢတ်ႇၼမ်ႉၼႃႇ။ ဢၼ်ၼႆႉ လူဝ်ႇႁဵတ်းတႃႇသေႇ။ ပေႃးႁဝ်းႁဵတ်းၸိူင်ႉၼႆ ႁဝ်းယူႇတီႈလႂ်ၵေႃႈ လွတ်ႈၽေးၼႃႇ။ ႁဝ်းၵႂႃႇတူၵ်းပႃႇၽိူင်းမိူင်းပိူၼ်ႈ ၵႂႃႇၵႆပႆယၢဝ်း ၼႂ်းထိူၼ်ႇၼႂ်းၶိူဝ်း တီႈလႂ်ၵေႃႈလႆႈၼႃႇ၊ တီႈလႂ်ၵေႃႈလႆႈ၊ ယူႇလႆႈၵူႈတီႈ ၵႂႃႇလႆႈၵူႈတီႈ ယူႇသဝ်းလႆႈၵူႈတီႈၵႃႈၼႃႇ။ ၵေႃႈ ၵႃႇထႃႇဢၼ်ႁဝ်းမေႃၼၼ်ႉ ႁဝ်းမေႃဢၼ်လႂ်ၵေႃႈ လွတ်ႈဢၼ်ၼၼ်ႉၼႃႇ။ ပေႃးမိူၼ်ၸိူင်ႉလုင်းသြႃႇၼႆႉ လုင်းသြႃႇၶဝ်မေႃၼမ် ၵေႃႈလွတ်ႈ။ မိူဝ်ႈႁဝ်းယူႇၼႂ်းထိူၼ်ႇၼႆႉၵေႃႈလွတ်ႈ ၵႃႇထႃႇၸိၼ်ႇတႃႇမုၼိၼႃႇ။ ၵႃႇထႃႇၸိၼ်ႇတႃႇမုၼိၼႆႉ ႁဝ်းၵျၢၵ်ႈလႆႈဢုမ်သူပ်း တႄႇမိူဝ်ႈႁဝ်းပဵၼ်လုၵ်ႈဢွၼ်ႇၼႃႇ ႁဝ်းၵျၢၵ်ႈဢုမ်သူပ်းဝႆႉ လႆႈတင်းသွင်ပုၵ်ႈဢႃႉ ၵႃႇထႃႇၸိၼ်ႇတႃႇမုၼိ။ ဢၵျူဝ်းပိူၼ်ႈဝႃႈ ႁေႃးတီႈႁိူၼ်းၵေႃႈႁိူၼ်းမျၢတ်ႈ၊ ႁေႃးတီႈၵျွင်းၵေႃႈၵျွင်းမျၢတ်ႈ၊ ႁေႃးတီႈတူၼ်ႈမႆႉၵေႃႈတူၼ်ႈမႆႉမျၢတ်ႈ။ ပေႃးလွတ်ႈၵႃႇထႃႇၸိၼ်ႇတႃႇမုၼိၼႆႉ ယူႇလႆႈၵူႈတီႈၼႆႉ ပိူၼ်ႈဝႃႈၸိူင်ႉၼၼ်။ မိူဝ်ႈႁဝ်းၵေႃႉလဵၵ်ႉ ႁဝ်းၵေႃႈယုမ်ႇၵႃႇထႃႇၼႃႇ ႁဝ်းယုမ်ႇယမ်။ မိူဝ်ႈၵေႃႉလဵၵ်ႉၵေႃႈယုမ်ႇ မိူဝ်ႈလဵဝ်ၵေႃႈယုမ်ႇဢႃႉ ယုမ်ႇယမ်ၵႃႇထႃႇ။ ပေႃးပိူၼ်ႈဝႃႈဢၼ်လီၼႆ လွတ်ႈတိၵ်းတိၵ်း လွတ်ႈတိၵ်းတိၵ်း သမ်ႉပေႃးတွင်းလႆႈပဵၼ်ပုၵ်ႈပဵၼ်ပုၵ်ႈဢႃႉ။ ပေႃးႁဝ်းတွင်းဝႆႉယဝ်ႉၼႆ ႁဝ်းၵႂႃႇႁွတ်ႈတီႈလႂ်ၵေႃႈ ႁဝ်းလွတ်ႈ၊ ႁဝ်းၵႂႃႇၼွၼ်းၼႂ်းထိူၼ်ႇၼႂ်းၶိူဝ်း ႁဝ်းၵေႃႈလွတ်ႈၵူႈတီႈၼႃႇ။ ႁဝ်းမႃးယူႇဝၢၼ်ႈဢွၵ်ႇၶူင်းၼႃႇ၊ ႁဝ်းမႃးယူႇဝၢၼ်ႈဢွၵ်ႇၶူင်း ႁဝ်းမႃးယူႇၼႂ်းႁူဝ်မိူင်း မိူဝ်ႈပၢၼ်ၵူႈပွၵ်ႈၼႆႉ မၼ်းပဵၼ်ထိူၼ်ႇပဵၼ်ၶိူဝ်းၼေႃႈ၊ ႁဝ်းၵေႃႈလွတ်ႈႁေ ယူႇလႆႈၵူႈတီႈၼႃႇ၊ ႁဝ်းဢမ်ႇမီးၽေးႁေပွၵ်ႈၼႃႇ၊ ၽေးၼႆႉဢမ်ႇမီးပွၵ်ႈၶႃႈၼႃႇ။ မီးၵူၼ်းထၢမ်ဝႃႈ ႁဵတ်းၵၢၼ်မိူင်းထႆးၼႆႉ လႆႈငိုၼ်းလိူၼ် ၼိုင်ႈလိူၼ် 7,000 ဢိူဝ်ႈ ၼႆဝႃႈ။ လႆႈလိူၼ် 7,000 ၼႆ ၵူၼ်းထၢမ်။ ၵမ်းၼႆႉ မၼ်းၵႂႃႇလၢတ်ႈမုၼ်ၸဝ်ႈဢႃႉ၊ ၵႂႃႇလၢတ်ႈမုၼ်ၸဝ်ႈ ၶႃႈလႆႈလိူၼ် 7,000 ဢိူဝ်ႈ လုင်းၸဝ်ႈသြႃႇႁဝ်း ၼႆဝႃႈ။ ၵမ်းၼႆႉ ၸဝ်ႈသြႃႇဝႃႈၸိူင်ႉႁိုဝ်မၼ်းဝႃႈ၊ ၸဝ်ႈသြႃႇဝႃႈ ပိူၼ်ႈထၢမ်လႆႈၵႃႈႁိုဝ်ၵေႃႈ ၵူၺ်းၵႃႈ ပေႃးထိုင်လိူၼ်သဵင်ႈယဝ်ႉ ၵိုတ်းၵႃႈႁိုဝ်ၼႆ ပိူၼ်ႈၶႂ်ႈႁူႉၼႆ ၼႆဝႃႈၼႃႇ။ ပေႃးထိုင်လိူၼ်သဵင်ႈယဝ်ႉ ၵိုတ်းၵႃႈႁိုဝ်ၼႆဝႃႈ။ ဢေႃႈ ၸႂ်ႈတႄႉဢႃႉ ၸဝ်ႈသြႃႇႁဝ်းဝႃႈၼႆ၊ ၸဝ်ႈသြႃႇႁဝ်းလၢတ်ႈၼႆ ၸႂ်ႈတႄႉၶႃႈဢႃႉၼႃႇ။ ၸဝ်ႈသြႃႇၼႆႉ လၢတ်ႈၵႂၢမ်းမႅၼ်ႈတႄႉၼႃႇ။ ၶႃႈၼႆႉ ပေႃးထိုင်လိူၼ်သဵင်ႈၵေႃႈ သဵင်ႈမူတ်းယဝ်ႉၶႃႈၼႃႇ။ ၸၢႆႇၵႃႈႁိူၼ်းႁေ ၸၢႆႇၼီႈၸၢႆႇသိၼ်ႁေ သိုဝ်ႉၵိၼ်သိုဝ်ႉယမ်ႉႁေ သဵင်ႈယဝ်ႉၶႃႈဢေႃႈ၊ ပေႃးလိူၼ်သဵင်ႈၵေႃႈ သဵင်ႈယဝ်ႉၶႃႈဢေႃႈ ဝႃႈတင်းၸဝ်ႈသြႃႇၸိူင်ႉၼၼ်။ ၸဝ်ႈသြႃႇၵေႃႈဝႃႈ ဢိူဝ်ႈ ၼၼ်ႉၼႃႇ ပိူၼ်ႈၶႂ်ႈႁူႉ၊ ဢၼ်လႆႈၼႆႉ ယႃႇလၢတ်ႈၼႄပိူၼ်ႈ၊ ပိူၼ်ႈၶႂ်ႈႁူႉဝႃႈ ၵိုတ်းၵႃႈႁိုဝ် လိူဝ်ၵႃႈႁိုဝ်ၼႆ ၼိုင်ႈလိူၼ်ၼႆႉၼႃႇ။ ၸဝ်ႈသြႃႇၶဝ်ၼႆႉ ၶဝ်လၢတ်ႈၵႂၢမ်း ၶဝ်မီးပိင်ႇၺႃႇၼႃႇ။ မုၼ်ၸဝ်ႈမုၼ်ၸၢင်းၼႆႉ ၸဝ်ႈသြႃႇၶဝ်ၼႆႉ ၶဝ်မီးပိင်ႇၺႃႇ။ ပေႃးၶဝ်လၢတ်ႈၼႆႉ ပဵၼ်သႅင်ၵႂၢမ်းမွၼ်းၵႂၢမ်းၼႃႇ၊ ပဵၼ်ၵႂၢမ်းလီၼႃႇ။ ဢဝ်ၶႃႈ။ ဢဝ်ၶႃႈ လႆႈဢေႃႈ။ ၼၼ်ႉၵေႃႈ မိူဝ်ႈလဵဝ်ၼႆႉ လွင်ႈၵူဝ်းၵႂၢႆႇၼႆႉၵေႃႈ ၵႃႈၼႆႉၵွၼ်ႇၼႆႉၼႃႇ။ ပေႃးၸိူင်ႉၼၼ်ၵေႃႈ ဢုပ်ႇလွင်ႈတူဝ်ၼပ်ႉၶႃႈၼႃႇ။ တေဢုပ်ႇလွင်ႈတူဝ်ၼပ်ႉ ၸွမ်းၼင်ႇ ၶႂ်ႈႁူႉလွင်ႈတူဝ်ၼပ်ႉ တေလၢတ်ႈၼႄလွင်ႈဝႃႈ တူဝ်လႂ်မီးငိုၼ်းၼႆၼေႃႈ။ တူဝ်လႂ်မီးငိုၼ်း ဢၼ်ၼႆႉတႄႉ ပေႃးလၢတ်ႈ တူဝ်မီးငိုၼ်းၼမ်လိူဝ်ပိူၼ်ႈၼႃႇ၊ မီးငိုၼ်းၼမ်လိူဝ်ပိူၼ်ႈ ၼမ်လိူဝ်ပိူၼ်ႈၼႃႇ၊ ဢမ်ႇဝႃႈ 10 လၢၼ်ႉ ဢမ်ႇဝႃႈ 100 လၢၼ်ႉ ဢမ်ႇဝႃႈ လၢႆလၢၼ်ႉၼႃႇ ပိူၼ်ႈၸႂ်ႉတူဝ်ၼႆႉၶႃႈ။ ပဵၼ်ထီႉၼိုင်ႈၶႃႈၼႃႇ။ တူဝ်ၼႆႉ ပေႃးထၢမ်ဝႃႈ တူဝ်လႂ်မီးငိုၼ်းၼမ်လိူဝ်ပိူၼ်ႈၼႆလႄႈ ၼႂ်းမိူင်းထႆးႁဝ်းၶႃႈတႄႉ ဝၢတ်ႈၼႆႉၶႃႈ ၼမ်ႁႂ်ႈပိူၼ်ႈ မီးငိုၼ်းၼမ်လိူဝ်ပိူၼ်ႈၶႃႈ။ ဝႃႈပဵၼ်လၢႆသႅၼ် လၢႆလၢၼ်ႉ လၢႆသိပ်းလၢၼ်ႉ လၢႆပၢၵ်ႇလၢၼ်ႉၵေႃႈ ၸိူင်ႉၼႆၶႃႈၼႃႇ။ တီႈၶဝ်ၸဝ်ႈ တီႈသူၸဝ်ႈထၢမ်မႃးဝႃႈ တူဝ်လႂ်မီးငိုၼ်းၼမ်လိူဝ်ပိူၼ်ႈ ဢၼ်ဝႃႈၼေႃႈ။ ဢၼ်ၼၼ်ႉ ဢၼ်ၼႆႉမီးငိုၼ်းၼမ်လိူဝ်ပိူၼ်ႈသဵင်ႈသဵင်ႈၶႃႈ ပဵၼ် 8789 ၼႃႇ၊ 8789 87899 ၼႃႇ၊ 87895 87896 ၼႃႇ ၸိူင်ႉၼၼ်ၶႃႈ။ ပေႃးပဵၼ် 8789 ၼၼ်ႉၶႃႈ ပဵၼ်ၸုမ်းတီႈမီးငိုၼ်းၼမ် တီႈသူၸဝ်ႈထၢမ်ဝႃႈ ဢၼ်လႂ်မီးငိုၼ်းၼမ်လိူဝ်ပိူၼ်ႈၼၼ်ႉၼႃႇ။ ဢေႃႈ ၸႂ်ႈဢေႃႈ 8289 ၵေႃႈလႆႈၶႃႈၼႃႇ။ ထီႉၼိုင်ႈၼႆႉတႄႉပဵၼ် 8789 ၶႃႈ။ ထီႉၼိုင်ႈ ဢၼ်ၼမ်လိူဝ်ပိူၼ်ႈၼႃႇ မီးငိုၼ်းၼမ်လိူဝ်ပိူၼ်ႈၼႆႉ 8789 87899 87895 87896 ၼၼ်ႉၶႃႈၼႃႇ ငိုၼ်းၼမ်လိူဝ်ပိူၼ်ႈ။ ဢၼ်ထီႉသွင်ၼႆႉတႄႉပဵၼ် 8289 ၼႃႇ 82899 82895 82896 ၼႃႇ ၸႂ်ႈၶႃႈ။ ဢေႃႈ ၵေႃႈ ဢၼ်ၼႆႉတႄႉ တေလႆႈဝႃႈ ငိုၼ်းၼမ်လိူဝ်ပိူၼ်ႈၶႃႈၼႃႇ ငိုၼ်းၼမ်လိူဝ်ပိူၼ်ႈ။ ပေႃးလိူဝ်ႁေ 8778 8228 ၵေႃႈ ၸိူဝ်းၼၼ်ႉတႄႉ ၵေႃႈ လႆမႃးတိၵ်းတိၵ်းၼၼ်ႉၶႃႈၼႃႇၼေႃႈ လႆမႃးတိၵ်းတိၵ်း။ မၼ်းယူႇတီႈၼမ်ႉၵတ်ႉႁဝ်း ယူႇတီႈတၢင်းၵႆႉႁဝ်း ယူႇတီႈတၢင်းၶတ်းၸႂ်ႁဝ်းၶႃႈၼႃႇ။ ပေႃးၶႃႈၶတ်းၸႂ် ပေႃးၶႃႈၵႆႉၼႆၵေႃႈ လႆမႃးတိၵ်းတိၵ်းၶႃႈ။ မၼ်းၵေႃႈ ဢမ်ႇၸႂ်ႈဝႃႈၵဵင်ႇဢႃႈ လႆမႃးၼမ်ၵႃႈ ၸိူဝ်းၼၼ်ႉၵေႃႈၼႃႇ။ ၵူၺ်းၵႃႈ ဢၼ်ဢွၵ်ႇမႃးလၢတ်ႈၼႆႉတႄႉ ဢၼ်တီႈႁဝ်းၶႃႈလၢတ်ႈမိူဝ်ႈၵႆႈၼႆႉတႄႉ ပဵၼ်ဢၼ်မီးၼမ်လိူဝ်ပိူၼ်ႈၼႃႇၶႃႈၼႃႇၼေႃႈ။ ပေႃးဝႃႈ 8778 ၼႆၵေႃႈ ၼမ်တႄႉတႄႉၶႃႈ ငိုၼ်းၼႆႉၼႃႇ 8228 ၼႃႇ။ ၵူၺ်းၵႃႈ ၵူႈသမ်ႉ ၵဵၼ်ႇဢႃႈၼႃႇ ၵူႈသမ်ႉၵဵၼ်ႇဢႃႈ။ ဢၼ်ပဵၼ်ၵူႈ တူဝ်သထေးၼႆႉသမ်ႉ မီးယူႇ 8789 ၼႃႇ ပၢႆႁႂ်ႈပဵၼ်ႁႃႈ၊ 8789 ပၢႆႁႂ်ႈပဵၼ်ၵဝ်ႈ ႁႂ်ႈၼႆၶႃႈ။ ဢၼ်ၼႆႉတႄႉ ဢၼ်တီႈလီလိူဝ်ပိူၼ်ႈဢႃႈ လီလိူဝ်ပိူၼ်ႈ လႆႈဝႃႈ လီလိူဝ်ပိူၼ်ႈတႄႉတႄႉၼၼ်ႉၼႃႇၶႃႈၼႃႇၼေႃႈ။ ယဝ်ႉၵေႃႈ 782 မႅၼ်ႈၶႃႈ 782 ဢၼ်ၼၼ်ႉၵေႃႈမႃးၶႃႈ။ 782 ၵေႃႈ 782 ၼႆႉၵေႃႈ မၼ်းၵေႃႈမိူၼ်ၵၼ် မိူၼ်တင်းဢၼ်မိူဝ်ႈၵႆႈၶႃႈ။ ပေႃးလူင်းပၢႆႁႂ်ႈပဵၼ်ႁႃႈ ပေႃးလူင်းပၢႆႁႂ်ႈပဵၼ်ၵဝ်ႈ ၸင်ႇၵွႆႈဝႃႈလီထီႉၼိုင်ႈၶႃႈ။ ဢေႃႈၶႃႈ ထၢမ် တီႈပီႈၼွင်ႉထၢမ်မႃးဝႃႈ မွၵ်ႇမေႃႈၼမ်ႉ တေဝႆႉလၢႆမေႃႈ။ မွၵ်ႇမေႃႈၼမ်ႉၵေႃႈ မီးသၢမ်မေႃႈ မီးႁႃႈမေႃႈ ၼႃႇ၊ မီးသၢမ်မေႃႈ မီးႁႃႈမေႃႈ မီးၼိုင်ႈမေႃႈ ႁႂ်ႈၼႆၵေႃႈလႆႈၶႃႈ။ ပေႃးတိင်ၵႅပ်ႈၵေႃႈ မေႃႈလဵဝ်ၵေႃႈၶႃႈလႆႈၶႃႈၼႃႇ။ ပေႃးတိင်ၵႅပ်ႈၵေႃႈ မေႃႈလဵဝ်ၵေႃႈလႆႈ။ မွၵ်ႇမေႃႈၼမ်ႉ ၽြႃးပဵၼ်ၸဝ်ႈ ၼိုင်ႈမေႃႈ၊ ပေႃးဢမ်ႇၼၼ်ၵေႃႈ သၢမ်မေႃႈ၊ ပေႃးဢမ်ႇၼၼ်ၵေႃႈ ႁႃႈမေႃႈၶႃႈ။ ပေႃးသႂ်ႇမွၵ်ႇၼႆႉ လူၺ်ႇပႅတ်ႈမႂ်ႁေၼႃႇ၊ လူၺ်ႇပႅတ်ႈမႂ်ႁေ။ ယႃႇပေသႂ်ႇၸွမ်းတင်းမႂ်တင်းၵၢၼ်ႈၸွမ်းၵၼ်ၼႆႉ ယႃႇပေသႂ်ႇ။ ပေႃးႁဝ်းသႂ်ႇလူင်းၵႂႃႇၸွမ်းၵၼ်ၼႆႉ ႁဝ်း ပေႃးဝႂ်မၼ်းတင်းၵၢၼ်ႈမၼ်း တဵမ်ၼႂ်းမေႃႈၼႆႉ ႁဝ်းတေပဵၼ်ၵူၼ်းၸႂ်တိုမ်ၶႃႈ တိုမ်။ ပေႃးတိုမ် ပၢႆးဝူၼ်ႉၵေႃႈတိုမ် တၢင်းဝူၼ်ႉတၢင်းၸဵၼ်းၸႃးၵေႃႈတိုမ် တိုမ်ဝႆႉဢႃႈ မၼ်းဢမ်ႇပွင်ႇ ၸဵၼ်းၸႃးႁင်ၵေႃႈဢမ်ႇပွင်ႇ ဢမ်ႇလႅင်းပဵၼ်ၼၼ်ၶႃႈ။ ပေႃးႁဝ်းသႂ်ႇမွၵ်ႇမေႃႈၼမ်ႉၵေႃႈ ဢဝ်မႂ်ဢွၵ်ႇပႅတ်ႈသေၼႃႇ သႂ်ႇၵၢၼ်ႈလူင်းၵႂႃႇ ယဝ်ႉၵေႃႈ ယႃႇပေသႂ်ႇၵပ်ႉၼႃႇ ယႃႇပေသႂ်ႇၵပ်ႉ။ ပေႃးသႂ်ႇၵပ်ႉၼႆၵေႃႈ ပိူၼ်ႈဝႃႈၵေႃႈယဝ်ႉဝႃႈ ၵပ်ႉဢူၵ်းၵပ်ႉၸႂ်ၼၼ်ႉၼႃႇ၊ ပေႃးသႂ်ႇၵပ်ႉၼႃႇၵေႃႈ ဢမ်ႇလႆႈၼႃႇ။ မၢႆၼႆႉ ၸွင်ႇမီးငိုၼ်းၶႃႈၼေႃႈ။ ဢဝ် မၢႆၼႆႉ မီးငိုၼ်းၼမ်ၶႃႈဢေႃႈ။ မၢႆၼႆႉ မီးငိုၼ်းၼမ်ၶႃႈဢေႃႈ။ ဢၼ်ၼႆႉၼႃႇ လီၵူႈတူဝ်ၶႃႈၼႆႉ။ 6226 ဢၼ်ၼႆႉၵေႃႈ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းဢႃႉၼႃႇ။ 28 ၵေႃႈ လႆႈငိုၼ်းၼမ်ၼႃႇ။ 28 ၼႆႉ လႆႈငိုၼ်းၼမ်ဢႃႉ။ 86 ၼႆႉၵေႃႈ လုတ်ႇငိုၼ်းဢႃႉၼႃႇ လုတ်ႇငိုၼ်း။ ယဝ်ႉၵေႃႈ ႁဵတ်းသင်ၵေႃႈငၢႆႈၼႃႇ။ 6 ၼႆႉ ႁဵတ်းသင်ၵေႃႈငၢႆႈ။ 8 ၵေႃႈ ပဵၼ်သထေးၼေႃႈ။ 62 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ 28 လႆႈငိုၼ်းၵွၼ်ႈယႂ်ႇၶႃႈဝႃႈ လႆႈငိုၼ်းၼမ်။ 828 ၶႅမ်ႉၼႃႇၼႆႉ 8289 ၼေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼမ်ႇပၢတ်ႈ 2 ၼႆႉၼႃႇ ပဵၼ်ထီႉသွင်ဢႃႉ တၢင်းမၢၵ်ႈမီးၼႆႉၼႃႇ ပဵၼ်ထီႉသွင်။ ပေႃးထီႉၼိုင်ႈၼႆႉ ပဵၼ် 8789 ၶႃႈ ထီႉၼိုင်ႈၼႃႇ။ လွင်ႈမၢၵ်ႈမီးထီႉၼိုင်ႈၼႆႉ 8789 87899 ၼၼ်ႉၶႃႈ။ ပေႃးဝႃႈ 8289 ၼႆႉ ပဵၼ်ထီႉသွင် ထီႉသွင်ၵေႃႈ ပဵၼ်ၵူၼ်းသထေးလူင်ယဝ်ႉၼႃႇ သထေးလူင်ယဝ်ႉ။ လႆႈၶႃႈ ထၢမ်ၼႂ်းၵွင်ႈၶႃႈၼေႃႈ။ ဢၼ်ၼႆႉၵေႃႈ 991 647 199 ဢၼ်ၼႆႉလီၶႃႈ။ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ ၸႂ်ႉလႆႈၶႃႈ လီၶႃႈ မီးၽေးၶႃႈ ၸႂ်ႉလႆႈၼႃႇ။ ယဝ်ႉၵေႃႈ ထႅင်ႈၵေႃႉၶႃႈၼေႃႈ။ 094 890 8640 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႃႈ ဢမ်ႇလီ။ ပေႃးဝႃႈ 4004 မၼ်းဢမ်ႇလီၶႃႈ ဢမ်ႇလီလႃႈလႃႈ 8004။ သူင်ႇ 096 9988 715 ၼေႃႈ။ ၸႂ်ႉဢၼ်မိူဝ်ႈၵႆႈၶႅမ်ႉလိူဝ်ၼႆႉ ဢၼ်မိူဝ်ႈၵႆႈၶႅမ်ႉလိူဝ်ၼႆႉ ပေႃးဝႃႈဢၼ်ၼႆႉၼႆႉ 99 ၶိုၼ်ႈတီႈတူဝ်ႁဝ်းၶႃႈ မၼ်းတူဝ်ယႂ်ႇၼႃႇ ၼႃႇ တီႈတူဝ်ႁဝ်းၼႆႉ ပေႃးတူဝ် 99 ၼႆႉ မၼ်းယႂ်ႇပူၼ်ႉၼႃႇ ၼႃႇ။ တီႈတူဝ်ႁဝ်းၶႃႈၼႆႉ လူဝ်ႇပဵၼ် 4664 5665 879 789 လူဝ်ႇပဵၼ် မၼ်းယႃႇပေႁႂ်ႈပဵၼ် 9 ၶႃႈ။ ပေႃးပဵၼ် 9 ၼႆ ယႂ်ႇပူၼ်ႉၼႃႇၶႃႈ တီႈတူဝ်ႁဝ်းၼႆႉၼႃႇ။ ၸႂ်ႉမႃးၵႅင်ႈၶႅမ်ႉဢႃႈ ၼႃႇ။ မၢႆၽူၼ်းၼႃႇ တႅမ်ႈထႅင်ႈၵမ်းၶႃႈ တၼ်းႁၼ်ၶႃႈ ၼႃႇ ၵမ်းၼႃႇ။ 094 716 4494 ၼေႃႈ။ လႆႈၶႃႈ ၸႂ်ႉလႆႈၶႃႈ။ ယဝ်ႉၵေႃႈ 061 657 4289 ဢဝ်ပၢႆၶႅမ်ႉၼႃႇၼေႃႈ၊ ပၢႆၶႅမ်ႉၼႃႇ 4289 ၼႆႉ ၶႅမ်ႉ ၶႅမ်ႉတႄႉတႄႉၼႃႇ။ ၼႆႉၶႃႈႁႃႉ ဢၼ်ၼႆႉတႄႉ လူဝ်ႇပႅတ်ႈၵူၺ်း ဢမ်ႇလီၶႃႈ ဢမ်ႇလီၶႃႈ ဢၼ်ၼႆႉၼႃႇ ယႃႇပေၸႂ်ႉ မၼ်းဢမ်ႇလီ။ 02 02 ၼႆႉ ယေႃးၵႃႇၵေႃႈမီး ၼႃႇ ယေႃးၵႃႇၵေႃႈမီး တၢင်းၸႂ်ၵေႃႈပဵၼ် ၼႃႇ ပၢႆးယူႇလီၵေႃႈပဵၼ် လွင်ႈလီၼၼ်ႉ လွင်ႈၵၢၼ်ငိုၼ်းၵေႃႈ တိူဝ်ႉၶိူၵ်ႈ ၼႃႇ 02 ၼႆႉ 2002 ၼႆႉ ဢမ်ႇလီၶႃႈ ၼႃႇ။ ယဝ်ႉၵေႃႈ မီးထႅင်ႈ 4004 ဢၼ်ၼႆႉၵေႃႈ ဢမ်ႇလီ ၼႃႇ 06 60 ဢၼ်ၼႆႉၵေႃႈ ဢမ်ႇလီ 8008 ၵေႃႈ ဢမ်ႇလီၶႃႈ။ ဢၼ်ၼႆႉ လူဝ်ႇပႅတ်ႈတူၺ်းၶႃႈ ယႃႇပေၸႂ်ႉ ဢမ်ႇလီၶႃႈ ၼႃႇ ဢဝ်ပႅတ်ႈႁႂ်ႈလႃႈ ယႃႇပေၸႂ်ႉ။ ဢၼ်ၼႆႉထႅင်ႈဢၼ်ၼေႃႈ။ ဢၼ်ၼႆႉမီး 72 ၶႃႈ။ 72 ၼႆႉ ဢမ်ႇလီၶႃႈ။ 72 ၼႆႉ ၼႂ်းၵၢၼ်ငိုၼ်းၵေႃႈ ဢမ်ႇလီ၊ ၼႂ်းတၢင်းႁၵ်ႉၵေႃႈ ဢမ်ႇလီၶႃႈ ၼႃႇ။ ပေႃးတူၺ်းတၢင်းႁၵ်ႉၼႆႉၵေႃႈ ဢမ်ႇလီ၊ မၼ်းမီးလွင်ႈဢမ်ႇလီတင်းသွင်ၽၢႆႇ၊ တင်းၽၢႆႇၵၢၼ်ငိုၼ်းၵေႃႈ ဢမ်ႇလီ၊ ၽၢႆႇတၢင်းႁၵ်ႉၵေႃႈ ဢမ်ႇလီၶႃႈ 72 ၼႆႉၼႃႇ။ ၵေႃႈၸိူင်ႉၼၼ်ၵေႃႈ ပႅတ်ႈႁႂ်ႈၼႃႇ။ ဢၼ်ၼႆႉမီး 72 ၵေႃႈ ဢမ်ႇလီ၊ 67 ၵေႃႈ ဢမ်ႇလီၶႃႈ။ ဢၼ်ၼႆႉမီးပဵၼ်သွင်ၵူႈၵမ်းလဵဝ်ၼႆႉ တေဢမ်ႇလီၼႆႉ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ မၼ်းဢမ်ႇလီၶႃႈ ၼႃႇ။ ၸွင်ႇလီၶႃႈ။ ထႅင်ႈမၢႆၼိုင်ႈ။ ဢၼ်ၼႆႉလီၶႃႈ။ ဢၼ်ၼႆႉၸႂ်ႉလႆႈၶႃႈယဝ်ႉ။ ၶႅမ်ႉဢိူဝ်ႈ ဢၼ်ၼႆႉၶႅမ်ႉဢိူဝ်ႈ။ ဢၼ်တီႈမိူဝ်ႈၵႆႈၼၼ်ႉ 99 ၼၼ်ႉတႄႉ မၼ်း ငိုၼ်းမၼ်းၸၢင်ႈၶဝ်ႈၶႃႈ။ ပေႃး 99 ယူႇတၢင်းၼႃႈၼႆႉၼႃႇ။ ဢၼ်ၼႆႉလီၶႃႈ ၼႆႉ 092 626 9746 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ ၸိူင်ႉၼႆၶႃႈၼႃႇ။ ဢၼ်တီႈပဵၼ် 99 ၼႆႉတႄႉ ပေႃးႁဝ်းဢၢၼ်းႁႃငိုၼ်းၼမ် ပေႃးႁဝ်းဢၢၼ်းႁႃငိုၼ်းပဵၼ် 10 လၢၼ်ႉၼႆႉ မၼ်းၶဝ်ႈလႆႈၶႃႈ။ 99 ယူႇတၢင်းၼႃႈၼႆႉ 10 လၢၼ်ႉၼႆႉ မၼ်းၶဝ်ႈလႆႈၶႃႈ ၼႃႇ။ 884 34 5796 ပေႃးမီး 34 ဢမ်ႇၼၼ်ၵေႃႈ 43 ၼႆႉ ၼႃႇ လႆႈသတိ လွင်ႈလၢတ်ႈ လွင်ႈဢုပ်ႇ ၼႃႇ လွင်ႈဢုပ်ႇ လွင်ႈလၢတ်ႈၼႆႉ လႆႈသတိ ၼႃႇ။ ယဝ်ႉၵေႃႈ တူဝ်ႁဝ်းၵေႃႈ လူဝ်ႇလႆႈၵိၼ်ၼမ်ႉၼမ်ၼမ်။ ၵႂႃႇတေႃႇၶႃႈ။ လူဝ်ႇလႆႈၵိၼ်ၼမ်ႉၼမ်ၼမ် တူဝ်ႁဝ်းၵေႃႈ ပေႃးၽႂ်ၸႂ်ႉ 34 43 ၼႆ ပဵၼ်ၼၼ်ၼႃႇ။ တူဝ်ႁဝ်းၵေႃႈ လူဝ်ႇၵိၼ်ၼမ်ႉၼမ်ၼမ်ၼႃႇ။ လွင်ႈလၢတ်ႈ လွင်ႈဢုပ်ႇၵေႃႈ ဝႆႉသတိၼႃႇ။ 62 878 6335 ဢၼ်ၼႆႉၶႅမ်ႉၵႄႈ ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈၼႆႉၼႃႇ။ 087 759 7882 ၼေႃႈ။ ၼၼ်ႉၵေႃႈလီယူႇၶႃႈ။ ၵူၺ်းၵႃႈ 7 မီးသၢမ်တူဝ်။ ပေႃးၵူၼ်းၼုမ်ႇၼႆႉ ၸႂ်ႉလႆႈယူႇၼႃႇ။ ပေႃးၵူၼ်းထဝ်ႈၼႆႉ ပေႃးမီးၼမ်ၼႆႉ ၼွၼ်းဢမ်ႇလပ်း။ ၵူၼ်းထဝ်ႈၼႆႉၼႃႇ ပေႃးၵူၼ်းထဝ်ႈၼႆႉ 7 ၼႆႉ ပေႃးမီးၼမ်ၼႆႉ ၼွၼ်းဢမ်ႇလပ်း။ တႄႇပေႃးၵူၼ်းၼုမ်ႇၼႆႉလီ ပေႃးၵူၼ်းၼုမ်ႇၼႆႉ ၼိုင်ႈၼမ်ၼိုင်ႈၵႆႉဢႃႉၼေႃႈ ပဵၼ်ၵူၼ်းၵႆႉၼႃႇ။ 7 ၼႆႉ ပွင်ႇဝႃႈၵႆႉၼၼ်ႉၼႃႇ။ ဝူၼ်ႉလွင်ႈၵၢၼ်လွင်ႈငၢၼ်းတိၵ်းတိၵ်းဢႃႉၼေႃႈ။ ယိၼ်းၸူမ်းၶႃႈ။ ဢၼ်ၼႆႉတႄႉ ဢမ်ႇလီၶႃႈ။ ၵေႃႉၼႆႉၸိုဝ်ႈဝႃႈ 082 891 4838 ၼႃႇ။ ဢၼ်ၼႆႉတႄႉ ဢမ်ႇလီ ယႃႇပေၸႂ်ႉ။ မၼ်းမီး 18 81 84 48 43 34 38 83 တႄႉၼႃႇ။ ဢၼ်ၼႆႉ ပိူၼ်ႈဝႄႈၶႃႈ ပိူၼ်ႈၸႂ်ႉၶႃႈၼေႃႈ ၼႃႇ။ မၼ်းၵႂၢမ်းဢမ်ႇလွတ်ႈၶႃႈ ၸိူင်ႉၼႆလႄႈၼႃႇ ၵႂၢမ်းဢမ်ႇလွတ်ႈ။ ပေႃးႁဝ်းၸႂ်ႉၵေႃႈ ႁဝ်းတေႁိူဝ်ႉ ႁဝ်းတေယၢပ်ႇ ႁဝ်းတေတုၵ်ႉၶၵႂႃႇ ႁဵတ်းၼၼ်ၵူၺ်းၼႃႇ။ မိူဝ်ႈလႂ်မိူဝ်ႈလႂ်ၵေႃႈ ပဵၼ်ၼၼ်ၼႃႇ။ လၢႆပီ လၢႆလိူၼ် လၢႆဝၼ်းၵေႃႈ မိူၼ်ၼၼ်ၵေႃႈ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ဢဝ်ပႅတ်ႈႁေ ၼႆႉ ပႅတ်ႈယဝ်ႉၵေႃႈ ႁႃမႂ်ႇ ႁႃလီလီမၼ်းၶႃႈၼေႃႈ။ ထႅင်ႈၵေႃႉၼေႃႈ 095 442 3846 ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ ၽွႆႇတွင်းၸႂ် ဢၼ်ၼႆႉၵေႃႈ ထႅင်ႈဢၼ်ၼႆႉၵေႃႈ လူဝ်ႇပႅတ်ႈၶႃႈ။ ၶုၼ်ၽွႆႇတွင်းၸႂ်ၼႃႇ ၼၼ်ႉၼႆႉပဵၼ် 062 937 6269။ ဢၼ်တီႈဢမ်ႇလီၼႆႉပဵၼ် 3773 ဢၼ်ၼႆႉၵေႃႈဢမ်ႇလီ၊ 7667 ဢၼ်ၼႆႉၵေႃႈဢမ်ႇလီၼႃႇ။ သွင်ၵူႈၼႆႉမၼ်းဢမ်ႇလီ၊ ပေႃးမၼ်းဢမ်ႇလီၵေႃႈ မၼ်းၵႂႃႇဢမ်ႇလႆႈၶႃႈၼႃႇ၊ မၼ်းၵႂႃႇဢမ်ႇလႆႈ။ ႁဝ်းတေတုၵ်ႉၶ ႁဝ်းတေႁိူဝ်ႉၼႃႇ၊ ႁိူဝ်ႉလၢႆလၢႆ တုၵ်ႉၶလၢႆလၢႆၼႃႇ။ ပဵၼ်ၵူၼ်းမီးလႆႈၼႃႇ၊ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်ပႅတ်ႈႁေ ဢဝ်ပႅတ်ႈႁေၼႃႇ။ ယဝ်ႉၵေႃႈ ထႅင်ႈၵေႃႉၼႃႇ 094 8237 219။ ဢၼ်ၼႆႉၵေႃႈဢမ်ႇလီၶႃႈ၊ ဢၼ်ၼႆႉၵေႃႈဢမ်ႇလီ။ ဢၼ်ၼႆႉတီႈဢမ်ႇလီၼႆႉပဵၼ် 3773 ၼႃႇ၊ 7227 2112 ဢၼ်ၼႆႉမၼ်းဢမ်ႇလီၶႃႈ၊ မၼ်းဢမ်ႇလီၶႃႈ ဢၼ်ၼႆႉ။ ဢဝ်ပႅတ်ႈႁေၼႃႇ။ လူဝ်ႇလိူၵ်ႈဢၼ်လီၶႃႈ၊ လိူၵ်ႈၸႂ်ႉဢၼ်လီလီ၊ လိူၵ်ႈၸႂ်ႉဢၼ်လီၼႆႉ တိုၼ်းလီတႄႉတႄႉၶႃႈၼႃႇ၊ တိုၼ်းလီတႄႉတႄႉ။ ပေႃးႁဝ်းၸႂ်ႉတူဝ်ၼပ်ႉလီၼႆႉ မၼ်းလီၵူႈမဵဝ်းၶႃႈ။ ႁဝ်းဝႃႈတူဝ်ၼပ်ႉၼႆႉ မၼ်းၸွႆႈၵူၼ်းႁဝ်းၼႃႇ၊ လွင်ႈႁဵတ်းၵၢၼ်ႁဵတ်းငၢၼ်း လွင်ႈဢုပ်ႇလွင်ႈလၢတ်ႈ လွင်ႈၵပ်းသိုပ်ႇၸိူဝ်းၼႆႉ မိူဝ်ႈလဵဝ်ၼႆႉ ႁဝ်းၵေႃႈၸႂ်ႉတူဝ်ၼပ်ႉၼႆႉ ပဵၼ်တူဝ်ၸွႆႈၵူၼ်းႁဝ်းၼႃႇ။ ၼႃႇ ႁဝ်းလူဝ်ႇၸႂ်ႉတူဝ်လီလီမၼ်းၼႃႇ။ ဢၼ်တူဝ်လီ မီးမႃးတႄႇမိူဝ်ႈၵွၼ်ႇမိူဝ်ႈမိုၼ်ႉ တူဝ်လီၼႆႉ ပိူၼ်ႈႁွင်ႉဝႃႈ 1551 ဢၼ်ၼႆႉလီတႄႉတႄႉၼႃႇ။ 2442 ဢၼ်ၼႆႉၵေႃႈလီတႄႉတႄႉ။ 3663 ဢၼ်ၼႆႉၵေႃႈလီတႄႉတႄႉၼႃႇ။ ယဝ်ႉၵေႃႈ 7887 ၼႃႇ ဢၼ်ၼႆႉလီတႄႉတႄႉၶႃႈၼႃႇ။ လီတႄႇမိူဝ်ႈၵွၼ်ႇမိူဝ်ႈမိုၼ်ႉၶႃႈ ၸိူင်ႉၼႆၼႃႇ။ မိူဝ်ႈၵွၼ်ႇတေႃႇထိုင်မိူဝ်ႈလဵဝ်ၶႃႈ၊ မိူဝ်းၼႃႈမႃးၵေႃႈ တေၼႃႇ တိုၼ်းလီတႃႇသေႇၶႃႈ ၸိူင်ႉၼႆ။ ဢၼ်ၼႆႉဝႃႈ 061 ၼေႃႈ 8452712 ၼႃႇ။ ဢၼ်ၼႆႉဢမ်ႇလီၶႃႈ၊ 18 ၵေႃႈဢမ်ႇလီ၊ 84 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ။ ဢၼ်ၼႆႉဢမ်ႇလီၶႃႈၼေႃႈ၊ ဢဝ်ပႅတ်ႈႁေ။ ယိၼ်းလီၶႃႈ ယိၼ်းလီၶႃႈ တီႈတႅမ်ႈမႃးၶႃႈၼေႃႈ။ ဢေႃႈၶႃႈ ၸူမ်းၶႃႈ ဢၢၼ်ႇတူၺ်းၶႃႈ။ ပေႃးဝႃႈ ၵေႃႉလႂ်ၼႃႇ ၵေႃႉလႂ်ၸဝ်ႈလႂ် ၶႂ်ႈထၢမ်တူၺ်းၼႆၵေႃႈ ထၢမ်မႃးၶႃႈၼႃႇ။ လွင်ႈတူဝ်ၼပ်ႉၶႃႈ လွင်ႈတူဝ်ၼပ်ႉ ႁဝ်းၶႃႈဝႃႈ ၶႂ်ႈႁူႉတူဝ်ၼပ်ႉ တွင်းလီဢမ်ႇလီၼႆ ထၢမ်မႃးလႆႈၶႃႈၼေႃႈ။ ဢၼ်ၼႆႉလီၶႃႈ ဢၼ်ၼႆႉ ႁဝ်းဝႃႈတူၺ်းသၢမ်ဢၼ်ၼေႃႈ ဢၼ်ၼႆႉလီႁႂ်ႈပိူၼ်ႈၼေႃႈ။ ဢၼ်ၼႆႉမီးယူႇ 099 178 3298 ၼႃႇ ဢၼ်ၼႆႉၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈၼႆႉ။ ဢၼ်ၼႆႉ 062 895 6482 ၼႆႉလႆႈၶႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈၼႆႉ။ ၵူၺ်းၵႃႈ ပေႃးသွင်လူင်းတၢင်းပၢႆၼႆႉ ပၼ်ၵူၼ်းယိင်းၼႆႉလီ ပိူၼ်ႈဝႃႈပဵၼ်ၵူၼ်းၸႂ်ဢူၼ်ႈၸႂ်ဢွၼ်ႇၼႆဝႃႈ သွင်လူင်းတၢင်းပၢႆၼႆႉ ၸႂ်ဢူၼ်ႈၸႂ်ဢွၼ်ႇ။ မွၵ်ႇၵွၼ်ၼႃႇ မွၵ်ႇၵွၼ် မွၵ်ႇၵွၼ်တႆးၼႃႇ မွၵ်ႇၵွၼ်တႆးၼႆႉ ၶႅမ်ႉၵႄႈ။ မီးၵေႃႉလဵဝ်ၼႆႉ ဢၼ်ၶႅမ်ႉလႆႈပိူၼ်ႈႁႃႉ။ မိူဝ်ႈၵႆႈ တိုၵ်ႉဢုပ်ႇၵၼ်ယူႇၼႆႉ တင်းသြႃႇႁဝ်းၼႆႉဝႃႈ 1689 16899 ၸိူဝ်းၼႆႉ လီလဵင်ႉဝႆႉဢေႃႈ ၼႆဝႃႈ သြႃႇဝႃႈ။ ပေႃးသူၸဝ်ႈမီးငိုၼ်းၵေႃႈ သူၸဝ်ႈသိုဝ်ႉဝႆႉလႃႈၼႃႇ၊ မၼ်းတေၵႃႈတိၵ်းတိၵ်းဢႃႈ။ ဢၼ်ၼႆႉၵႃႈၼႃႈၼႆႉ ဢၼ်တီႈသြႃႇႁဝ်းလၢတ်ႈမိူဝ်ႈၼႆႉ တဵင်ဝႃႈ 168 1689 ၼႃႇ 168 16889 ၼႃႇ။ ဢၼ်ၼႆႉ မိူဝ်ႈၵႆႈၼႆႉ ၶိုၼ်ႈမႃးၵေႃႉ ဢၼ်ၼႆႉၵေႃႈ 0991688996 ဝႃႈ။ ဢၼ်ၼႆႉတႄႉ ၶႅမ်ႉၸႃႉၼႆႉ ဢၼ်သြႃႇႁဝ်းယဝ်ႉ သြႃႇႁဝ်းတီႈၵုင်းထဵပ်ႈၼႆႉ မၼ်းလၢတ်ႈမိူဝ်ႈၵႆႈ သိုပ်ႇသၢႆမႃးဝႃႈ ပေႃးမီးငိုၼ်းၵေႃႈ သိုဝ်ႉဝႆႉ မၼ်းတေၵႃႈထႅင်ႈ မၢႆၽူင်းၼႆႉ တေၵႃႈလိူဝ်ၼႆႉထႅင်ႈၼႃႇ။ ဢၼ်လီၼႃႇ 1689 ၼႆၵေႃႈလႆႈ 16889 ၼႆၵေႃႈလႆႈၼႃႇ။ ပေႃးဢမ်ႇၼၼ်ၵေႃႈ ဢၼ်တူဝ်လီလီၼႆႉၼႃႇ လီသိုဝ်ႉဝႆႉ။ ပေႃးၼႆၵႃႈၼႃႈၼႆႉ တေၵႃႈတိၵ်းတိၵ်းဢႃႈၼေႃႈ၊ မၼ်းတေၵႃႈတိၵ်းတိၵ်းၶႃႈ။ မၼ်း မိူဝ်ႈလဵဝ်ၼႆႉ ၵူၼ်းဢၼ်ပိူၼ်ႈၸႂ်ႉႁေၵေႃႈ ႁၼ်ဢၵျူဝ်းၼၼ်ႉ ၶိုၼ်းလၢတ်ႈၵၼ် ႁႂ်ႈပိူၼ်ႈၶိုၼ်းသိုဝ်ႉၵၼ် ပိူၼ်ႈႁႃၵၼ်။ ၽႂ်ဢမ်ႇၽႂ်ၵေႃႈ ၶႂ်ႈၸႂ်ႉတူဝ်ၼပ်ႉဢၼ်လီၼႃႇ မၢႆၽူင်းဢၼ်လီ ၵေႃႈၵူၼ်းႁႃၼမ် ၵူၼ်းသိုဝ်ႉၼမ် မၼ်းတေၵႃႈတိၵ်းတိၵ်းၶႃႈၼႃႇ။ ပေႃးမီးဝႆႉဢၼ်လီၵေႃႈ ၸူမ်းၸွမ်းမႃးၼႃႇ ယိၼ်းလီၸွမ်းၶႃႈ ယိၼ်းၸူမ်းၸွမ်းၶႃႈ။ ဢၼ်ၼႆႉ ၸိုဝ်ႈပီႈမွၵ်ႇၵွၼ်တႆးၼႆႉၼႃႇ ၶႅမ်ႉတႄႉတႄႉၼႆႉၼႃႇ။ ယဝ်ႉၵေႃႈ တူၺ်းထႅင်ႈၵေႃႉၼေႃႈ 088 434 5796 ၼေႃႈ။ ဢၼ်ၼႆႉၵေႃႈ ပေႃးႁဝ်းမီး 4334 ၼႆႉၵေႃႈ လၢတ်ႈၵႂၢမ်းၵေႃႈ လႆႈသတိဢေႃႈၼႃႇ၊ သတိလွင်ႈလၢတ်ႈလွင်ႈၸႃ ၼႃႇ။ ၵေႃႈ လွင်ႈပၢႆးယူႇလီၵေႃႈ ႁႂ်ႈၵိၼ်ၼမ်ႉၼမ်ၼမ် ၵူႈဝၼ်းၵူႈဝၼ်းၼႆႉ၊ ပေႃးတိုၼ်ႇမႃးၵေႃႈ ၵိၼ်ၼမ်ႉၼမ်ၼမ်ဢေႃႈၼႃႇ။ ၼႃႇ ပဵၼ်ၸိူင်ႉၼၼ်ၶႃႈ။ ယဝ်ႉၵေႃႈ 065 489 7899 ၼေႃႈ။ 4884 ၼႆႉ ပေႃးပဵၼ်ၵူၼ်းၸႂ်ႉလွင်ႈလၢတ်ႈလွင်ႈၸႃႁေလႄႈ ႁႃငိုၼ်းၼႃႇ လီထီႉၼိုင်ႈဢႃႈၼႃႇ လုင်းသြႃႇဝႃႈ။ ၵူၼ်းဢၼ်ဢဝ်သူပ်း ႁႃငိုၼ်းၵႃႈ မိူၼ်ၼင်ႇ ထၼၢႆးၶႂၢမ်းၼႆႉ တၢင်းထႆးၼႆႉ ႁွင်ႉၸိူင်ႉၼၼ်။ ပေႃးမိူင်းတႆးႁဝ်းၵေႃႈဝႃႈ တယႃးတူႇၵီႇ ၼၼ်ႉၼႃႇ၊ ၵူၼ်းတႅပ်းတတ်းဢမူႉတြႃးၼႃႇ။ ပေႃးလွင်ႈၽၢႆႇလၢတ်ႈၽၢႆႇၸႃၼႆႉ 4884 5885 သွင်ၵူႈၼႆႉ လႅတ်းၼႃႇ။ လိင်ႉလွၵ်းလိင်ႉလၢႆးမၼ်းလႅတ်း၊ ပဵၼ်ၵူၼ်းလၢတ်ႈၵႂၢမ်းလႅတ်း၊ ပဵၼ်ၵူၼ်းတီႈၸႂ်ႉၶေႃႈၵႂၢမ်း လၢတ်ႈသင်ၵေႃႈ ပိူၼ်ႈတၼ်းၶိုတ်းမၼ်းလႆႈ ၸိူင်ႉၼႆ။ မၼ်းၶႅမ်ႉၼႃႇၼႆၼႃႇၼေႃႈ။ ၼႃႇ 48 ဢမ်ႇၼၼ်ၵေႃႈ 58 ၸိူင်ႉၼႆ သွင်တူဝ်ၼႆႉ ၽၢႆႇလၢတ်ႈၽၢႆႇၸႃၼႆႉ တၼ်းပိူၼ်ႈၵူႈမဵဝ်း လႅတ်း ပဵၼ်ၵူၼ်းဝႆႉၽိပ်ႉလီၼႆၼႃႇၼေႃႈ။ ၸိူင်ႉၼၼ်ၶႃႈ ၶႅမ်ႉၶႃႈ။ 099 257 72 628 ဢၼ်ၼႆႉဢမ်ႇလီ မီး 72 72 ၼႆႉ ပႅတ်ႈႁေ တၢင်းႁၵ်ႉၵေႃႈဢမ်ႇလီ ၵၢၼ်ငိုၼ်းၵေႃႈဢမ်ႇလီ။ ယဝ်ႉၵေႃႈ 083 056 1428 ဢၼ်ၼႆႉ သုၼ်ၼမ်ၼႃႇၼႃႇ။ မႂ်ႇသုင်ၶႃႈ ပေႃႈသြႃႇ ၸွင်ႇလီၶႃႈၼႃႇ မၼ်းလီၶႃႈၼႃႇ ဢမ်ႇလီၶႃႈ။ 083 056 1428 ၼႃႇ သုၼ်ၼမ်ၼႃႇ။ ပေႃးဝႃႈဢၼ်လီမၼ်း ပေႃးၼႆၵေႃႈ သုၼ်တူဝ်လႂ်မီးတူဝ်လဵဝ်ၵူၺ်းၼႃႇ။ မၢႆၽူင်းလီၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးမီးသုၼ်ၼမ်ၼႆ မၼ်းလီၼႃႇ မၼ်းလီ မၼ်းတူဝ်လႂ်ႁႃမႂ်ႇၶႃႈ။ မွၵ်ႇၵွၼ်တႆးၼႆႉ ဢၼ်ၼႆႉ ဢဝ်ထိမ်ႈပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ ဢၼ်ၼႆႉ လီၵူဝ်ၵႄႈၼႆႉ ဢၼ်ၼႆႉၼႃႇ 0804666737။ ဢၼ်ၼႆႉ ဢဝ်ပႅတ်ႈၼႃႇ ယႃႇပေၸႂ်ႉၼႃႇ မၼ်းလီၵူဝ်ၼႃႇ ၽေးၼမ်ၼႃႇ။ ၽေးဢၼ်တီႈ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းၺႃးၵေႃႈၺႃးၼႃႇ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်းၼႃႇ ဢမ်ႇတၼ်းတၢႆၵေႃႈတၢႆၼႃႇ မၼ်းပဵၼ်ၸိူင်ႉၼၼ်ၼႃႇ ပိူၼ်ႈလီၵူဝ်ၼႃႇၼႃႇ။ 673 ၼႆႉၼႃႇ 6737 ၼႆႉ လီၵူဝ်ႁႂ်ႈပိူၼ်ႈၼႃႇ ပႅတ်ႈႁႂ်ႈလႃႈ ယႃႇပေၸႂ်ႉလႃးလႃး ဢဝ်ပႅတ်ႈႁႂ်ႈၼႃႇ။ 09468194 ဢၼ်ၼႆႉ မိူဝ်ႈၵႆႈၵေႃႈ ထၢမ်ၵမ်းဢႃႉ မၼ်းလီၶႃႈ ဢၼ်ၼႆႉၼႃႇ 940 40 ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ မၼ်းလီ မၼ်းလီသေဢိတ်းၶႃႈ ဢၼ်ၼႆႉၼႃႇ။ 0991688258 ဢူဝ်ႈ ၼႆႉထႅင်ႈၵေႃႉ 1688 ဢၼ်ၼႆႉၵေႃႈ လီဢၼ်ၼႆႉ ပေႃးၽႂ်မီး 16889 ၼႃႇ 1689 ၸိူဝ်းၼႆႉ မၼ်းပဵၼ်သထေးၶႃႈ။ 1 ၼႆႉပဵၼ်ထီႉၼိုင်ႈ၊ 6 ၼႆႉပွင်ႇဝႃႈ သဵၼ်ႈတၢင်းဢၼ်ငၢႆႈမၼ်းၼႃႇ၊ 8 ၼႆႉပွင်ႇဝႃႈ သထေးၼႃႇ။ ၵႂၢမ်းသၢမ်ၶေႃႈၼႆႉလႄႈ 1 ပဵၼ်ထီႉၼိုင်ႈ၊ 6 ပွင်ႇဝႃႈ သဵၼ်ႈတၢင်းငၢႆႈငၢႆႈ၊ 8 ပွင်ႇဝႃႈ သထေးၼႃႇ။ ၵႂၢမ်းသၢမ်ၶေႃႈၼႆႉ ပေႃးၽႂ်မီး 168 ၵေႃႈ ပွင်ႇဝႃႈ သထေးၶႃႈ၊ သထေးတေႃႇၸူဝ်ႈတေႃႇပၢၼ်ဢေႃႈၶႃႈၼႃႇ။ ယိၼ်းၸူမ်းၶႃႈ ၵူႈၵေႃႉၵူႈၵူၼ်းၶႃႈ ၵူႈၸဝ်ႈၵူႈၸဝ်ႈၶႃႈ။ မိူဝ်ႈၼႆႉၶႃႈ ၶိင်ႇတဵမ်ဢေႃႈၶႃႈ ၶၢဝ်းယၢမ်းတဵမ်ဢေႃႈၶႃႈ။ ယွၼ်းမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉ ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၼႃႇ။ ႁႂ်ႈပၢႆးမၢၵ်ႈမီးသူၸဝ်ႈ ၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်သထေးလူင်ၼၼ်ႉၼႃႇၼေႃႈ။ ၶႃႈ မႂ်ႇသုင်ၶႃႈ။